မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ မႂ်ႇသုင် တႄႉၵေႃႈ ၵူႈၵေႃႉၵူႈၵူၼ်းၶႃႈ။ ႁူပ်ႉထူပ်းၸွမ်းၶႃႈ သြႃႇမိူင်းလီ ဢွၵ်ႇလၢႆးၵၢၼ် တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ်ၼႃႈ၊ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ်။ ဝႃႈမၢႆၽူင်းၸွင်ႇလီ မၢႆၽူင်းၸွင်ႇလွတ်ႈၽေး ပေႃးၸႂ်ႉၸွင်ႇမီးငိုၼ်း ထၢမ်ၶဝ်ႈမႃးလႆႈၶႃႈၼေႃႈ။ မႂ်ႇသုင်ၶႃႈ 0993843897 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ ၼႃႈ ၸႂ်ႉလႆႈၶႃႈၼေႃႈ။ ၵူၺ်းၵႃႈ ဢွၼ်တၢင်း ႁဝ်းတေၶဝ်ႈတူၺ်းမၢႆၽူင်းၼႆႉ သြႃႇမိူင်းလီ တေဢဝ်ၵႃႇထႃႇမႃးပၼ် ပေႃႈမႄႈပီႈၼွင်ႉၶဝ်။ ပေႃးဝႃႈ ၵႃႇထႃႇၼႆႉ ပေႃးႁဝ်းလွတ်ႈမိူဝ်ႈၼႆႉ ၵေႃႈလႆႈဢၵျူဝ်းမိူဝ်ႈၼႆႉ၊ လွတ်ႈမိူဝ်ႈလႂ် လႆႈဢၵျူဝ်းမိူဝ်ႈၼၼ်ႉ။ ပေႃးၸိူင်ႉၼၼ်ၵေႃႈ ႁဝ်းလူဝ်ႇလႆႈလွတ်ႈၵႃႇထႃႇ ၵူႈဝၼ်းၵူႈဝၼ်း၊ ႁဝ်းတေလႆႈၽွၼ်းလီၵႃႇထႃႇ ၵူႈဝၼ်းၵူႈဝၼ်း။ ၵႃႇထႃႇမဵဝ်းလႂ်ၵေႃႈယဝ်ႉ ပေႃးႁဝ်းလွတ်ႈၼႆ ႁဝ်းႁၼ်ဢၵျူဝ်းၵမ်းလဵဝ်။ ဢၼ်ၼႆႉပဵၼ်ၸဝ်ႈသြႃႇလူင် ၶဝ်ၸဝ်ႈလၢတ်ႈမႃးၼႃႈ။ ပေႃးဝႃႈ ပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း လုၵ်ႈၵႃႉႁဝ်းၼႃႈ လုၵ်ႈၵႃႉႁဝ်းတင်းလၢႆ လႄႈ တႆးၵေႃႉႁဝ်း ၵူႈၵေႃႉၵူႈၸဝ်ႈ ၵေႃႈဝႃႈ လူဝ်ႇငိုၼ်း ၵူႈၵေႃႉၵူႈၵူၼ်းၼေႃႈ။ ပေႃးမီးငိုၼ်း ႁဵတ်းသင်ၵေႃႈငၢႆႈ၊ ငိုၼ်းၸွႆႈၵႄႈပၼ်ႁႃလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈတေဢဝ်ၵႃႇထႃႇ ဢၼ်ၽၢႆႇႁႃၵိၼ်ႁႃယမ်ႉ ၽၢႆႇမီးသုၼ်ႇမီးလၢပ်ႈ ၽၢႆႇဢၼ်မီးၸူၵ်ႈမီးလၢပ်ႈ ၸူၵ်ႈလီလၢပ်ႈလီၼႃႈ၊ ၽၢႆႇမီးၸူၵ်ႈမီးလၢပ်ႈ ၸူၵ်ႈလၢပ်ႈလီ မီးသုၼ်ႇမီးမၢၼ် သုၼ်ႇလီလၢပ်ႈလီ ၸိူဝ်းၼႆႉ မႃးႁေႃးတွၼ်ႈၼိုင်ႈၼႃႈ။ ပေႃးဝႃႈ လႆႈႁေႃးပၼ်ၵႃႇထႃႇယဝ်ႉ ၶႃႈႁဝ်းတေလၢတ်ႈၼႄ လွၵ်းလၢႆးၵႄႈပၼ်ႁႃ ႁႂ်ႈသူၸဝ်ႈ ၵျူဝ်ႇလီ လၢပ်ႈလီ ႁႂ်ႈသူၸဝ်ႈ ၵၢမ်ႇလီ သင်ဝႃႈ ၺႃးပိူၼ်ႈဢွႆႇ သင်ၺႃးပိူၼ်ႈႁဵတ်း ပိူၼ်ႈလိၵ်ႈၼမ် ၸိူဝ်းၼႆႉ ၶႃႈတေလၢတ်ႈၼႄလၢႆးၵႄႈ ၼႂ်းတွၼ်ႈထီႉသွင်ၶႃႈၼေႃႈ။ ၵမ်းၼႆႉ တွၼ်ႈထီႉသၢမ်ၵေႃႈ တေတူၺ်းမၢႆၽူင်းပၼ် ႁႄႉယဝ်ႉၵႂႃႇ။ မိူဝ်ႈၼႆႉၵေႃႈ ဝၼ်းထီႉ 26 လိူၼ်ထူၼ်ႈ 3 2565 ပီသႃႇသၼႃႇ၊ ပေႃးပဵၼ်ပီၶရိတ်ႉၵေႃႈ 2022 လိူၼ်ထူၼ်ႈ 3 ဝၼ်းထီႉ 26 မိူၼ်ၵၼ်ၶႃႈ။ မိူဝ်ႈၼႆႉပဵၼ်ဝၼ်းသဝ်ၶႃႈၼေႃႈ။ ၵႃႇထႃႇဢၼ်ၶႃႈတေဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ်ၼႆႉ ၶႃႈဝူၼ်ႉဝႃႈ တေၸွႆႈပေႃႈမႄႈပီႈၼွင်ႉၶဝ်လႆႈယူႇ။ ပေႃးဝႃႈ ၵႆႉၵႆႉလႆႈယိၼ်း တႆးၵေႃႉတႆးသေႈ ၵူၼ်းႁူႉၸၵ်းၵၼ်ၼႆႉ ၵႆႉၵႆႉလၢတ်ႈဝႃႈ ႁဵတ်းသင်ၵေႃႈ ဢမ်ႇထိုင်ႁူဝ်ထိုင်ႁၢင်၊ ႁဵတ်းသင်ၵေႃႈ ဢမ်ႇလႆႈလီၼင်ႇဢူၵ်းၼင်ႇၸႂ်၊ ႁဵတ်းသင်ၵေႃႈ ထၢင်ႇတေဢွင်ႇ ဢမ်ႇဢွင်ႇ၊ ႁဵတ်းသင်ၵေႃႈ ထၢင်ႇတေမိူၼ်ၸႂ် မၼ်းမိူၼ်ၸႂ်ဢႃႈ။ ၵႆႉၵႆႉလႆႈယိၼ်း ၵူၼ်းၶၢင်း ၵူၼ်းလၢတ်ႈၸိူင်ႉၼႆၼေႃႈ။ ပေႃးၸိူင်ႉၼၼ် ၶႃႈတေလၢတ်ႈပၼ် ၵႃႇထႃႇ ဢၼ်ဝႃႈ ပေႃးလွတ်ႈၼႆႉ မိူၼ်ၸႂ်ၵူႈမဵဝ်းၼၼ်ႉၶႃႈ။ လွတ်ႈမိူဝ်ႈၼႆႉၵေႃႈ လႆႈမိူဝ်ႈၼႆႉ၊ လွတ်ႈမိူဝ်ႈလဵဝ်ၵေႃႈ လႆႈမိူဝ်ႈလဵဝ်။ ပေႃးလွတ်ႈၵႃႇထႃႇၼႆႉ မိူၼ်ၸႂ်ၵူႈမဵဝ်း၊ လႆႈၼင်ႇၸႂ်ၵူႈမဵဝ်း လႆႈမိူၼ်ဢူၵ်းမိူၼ်ၸႂ်ၵူႈမဵဝ်းၼႃႇ။ ၵႃႈၼင်ႇတၢင်းလူဝ်ႇ ၼႂ်းလေႃးၵ လေႃးၵီႇ လေႃးၵုၵ်ႉ ပေႃးႁဝ်းမီးၸႂ် ၶႂ်ႈပဵၼ် ၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈမေႃၶိုင်မေႃပွင် မေႃႁဵတ်းမေႃသၢင်ႈ ဢၼ်ႁဝ်းၶတ်းၸႂ်ယူႇ မၼ်းပႆႇဢွင်ႇ ၵွပ်ႈပိူဝ်ႈမၼ်းၼၼ်ႉ ပေႃးလွတ်ႈၵႃႇထႃႇၼႆႉတႄႉ ဢွင်ႇထိုင်ယွတ်ႈႁွတ်ႈပၢႆ ဢွင်ႇထိုင်တီႈယိူင်းဢၢၼ်း ဢွင်ႇထိုင်တီႈယိူင်းမၢႆ ၵူႈလွင်ႈၵူႈမဵဝ်းၶႃႈ။ 13 သႅၼ်ပိူင် ဢွင်ႇၵူႈမဵဝ်းၶႃႈၼေႃႈ။ ၵႃႇထႃႇၼႆႉ တင်းမူတ်းတေမီးသၢမ်ပုၵ်ႈၼႃႇ။ ၵႃႇထႃႇၼႆႉတေမီးသၢမ်ပုၵ်ႈ မႃးထွမ်ႇတူၺ်းပုၵ်ႈထီႉၼိုင်ႈၼႃႇ။ ၵႃႇထႃႇပုၵ်ႈထီႉၼိုင်ႈ ၵႃႇထႃႇဢွင်ႇၵူႈမဵဝ်း လႆႈလီ မိူၼ်ဢူၵ်းမိူၼ်ၸႂ်ၵူႈမဵဝ်း လႄႈ ၵႃႇထႃႇလီ ၵႃႇထႃႇဢွင်ႇမၢၼ်ၼႃႇ။ မိူဝ်ႈၼႆႉၶႃႈ တင်ႈၸႂ် လိူၵ်ႈမႃးဢၼ်ၶႅမ်ႉတႄႉတႄႉ ၶႃႈတေမႃးပၼ်မိူဝ်ႈၼႆႉ။ ပေႃးၸိူင်ႉၼၼ်ၵေႃႈ ၵေႃႉလႂ်ၶဝ်ႈမႃးယဝ်ႉၼႆၵေႃႈ ၵူတ်းၼိုင်ႈၵေႃႉၼိုင်ႈသျႄးၼႃႇ၊ ၵူတ်းၼိုင်ႈၵေႃႉၼိုင်ႈသျႄး။ မိူဝ်ႈလဵဝ်ၼႆႉမီး 44 ၵေႃႉ ၵေႃႈတဵၵ်းသျႄး 44 သျႄးလႄႈ။ ပေႃးသူၸဝ်ႈသျႄးယဝ်ႉၼႆ သူၸဝ်ႈတေလႆႈႁပ်ႉၽွၼ်းလီ ဢၼ်လႆႈယိၼ်းၵေႃႈ ၵျေႃႇၸႂ်သိူဝ်းၸႂ်၊ ဢၼ်လႆႈႁၼ်ၵေႃႈ ထုၵ်ႇတႃ၊ ဢၼ်လႆႈထွမ်ႇၵေႃႈ မီးၽွၼ်းလီၼႃႇ။ သၢမ်မဵဝ်း၊ လႆႈထွမ်ႇၵေႃႈ မီးၽွၼ်းလီ၊ လႆႈယိၼ်းၵေႃႈ ထုၵ်ႇႁူ၊ လႆႈႁၼ်ၵေႃႈ ထုၵ်ႇတႃ။ ဢၵျွင်းဝႃႈ ၵႃႇထႃႇလီလီ ပိူၼ်ႈမီးဝႆႉႁွႆႈၼႆ သူၸဝ်ႈတေလႆႈႁူႉဝႃႈ ၵူၼ်းၵမ်ႈၽွင်ႈၼႆႉ ၵွပ်ႈသင်လႆႈဢွင်ႇၵူႈမဵဝ်းလႃႇ၊ ၵွပ်ႈသင်လႆႈမၢၼ်ၵူႈမဵဝ်းလႃႇၼႆ ပိူၼ်ႈမီးၶူဝ်းလီၼႃႇ၊ ပိူၼ်ႈမီးၵႃႇထႃႇလီ၊ ပိူၼ်ႈမီးၶူဝ်းသွင်ႇလီ။ ၵူၺ်းၵႃႈ မၢင်ၵေႃႉၼႆႉ ပိူၼ်ႈဢမ်ႇလၢတ်ႈ၊ မၢင်ၵေႃႉၼႆႉ ပိူၼ်ႈဢမ်ႇလၢတ်ႈ၊ မၢင်ၵေႃႉၼႆႉ ပိူၼ်ႈႁၵ်ႉပိင်ႇၺႃႇပိူၼ်ႈ၊ ပိူၼ်ႈဢမ်ႇပၼ်ၽႂ်ႁၼ် ဢမ်ႇပၼ်ၽႂ်ႁူႉၼႃႇ။ ႁဝ်းၶႃႈၼႆႉတႄႉ ႁဝ်းၵိူတ်ႇမႃးပဵၼ်ၵူၼ်း ႁဝ်းတေပဵၼ်ၵူၼ်းသၢင်ႈပႃႇရမီႇ ၵႃႈၼင်ႇတၢင်းႁူႉႁဝ်းမီး ႁဝ်းတေပၼ်ၵူႈမဵဝ်း၊ ႁဝ်းတေလူႇၵူႈမဵဝ်း၊ ႁဝ်းတေယိုၼ်ႈမွပ်ႈပၼ်ၽူႈထွမ်ႇငိၼ်းၵူႈမဵဝ်းမဵဝ်း။ မဵဝ်းလႂ်ႁဝ်းဢမ်ႇႁူႉ ႁဝ်းတေႁႃထႅင်ႈ၊ မဵဝ်းလႂ်ဢမ်ႇမီး ႁဝ်းတေႁႃထႅင်ႈ။ ဢၼ်လႂ်ႁဝ်းၶႂ်ႈႁူႉ ႁဝ်းတေၶတ်းၸႂ်ႁႃထႅင်ႈ၊ ဢၼ်လႂ်ႁဝ်းၶႂ်ႈမီး ႁဝ်းတေၶတ်းၸႂ်ႁႃထႅင်ႈ။ ႁႄႉၵေႃႈ ပေႃးႁဝ်းႁူႉ ပေႃးႁဝ်းႁၼ် ပေႃးႁဝ်းမီး တေဢဝ်မႃးၸႅၵ်ႇပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈၽဵင်ႇပဵင်းၵၼ်။ သျႄးယဝ်ႉၶႃႈၼႃႇ၊ ၼိုင်ႈသျႄး ၼိုင်ႈသျႄးၼႃႇ။ ၶွပ်ႈၸႂ်ၶႃႈ။ သျႄးပၼ်ၼိုင်ႈၵေႃႉၼိုင်ႈသျႄးၶႃႈ၊ သျႄးပၼ်ၼိုင်ႈၵေႃႉၼိုင်ႈသျႄးၶႃႈၼႃႇ။ သျႄးယဝ်ႉၶႃႈ၊ ၸူမ်းၶႃႈ၊ ၶွပ်ႈၸႂ်ၶႃႈ။ ၵမ်းၼႆႉ ႁဝ်းၶႃႈ ဢဝ်ၵႃႇထႃႇ ပုၵ်ႈထီႉၼိုင်ႈ ဢွၼ်တၢင်းၼႃႇ။ ၵႃႇထႃႇလႆႈလီ မိူၼ်ဢူၵ်းမိူၼ်ၸႂ်၊ ႁဵတ်းသင်ၵေႃႈ ဢွင်ႇမၢၼ် ထိုင်ယွတ်ႈႁွတ်ႈပၢႆ၊ ထိုင်ယိူင်းမၢႆ ထိုင်ပဝ်ႉမၢႆ ထိုင်ယိူင်းဢၢၼ်း။ ၵၢၼ်ၼင်ႇၵၢၼ်ငၢၼ်းႁဝ်းၼၼ်ႉ ဢမ်ႇဝႃႈ လေႃးၵုၵ်ႉ လေႃးၵီႇ လေႃးၵ ၼႂ်းမိူင်းၵူၼ်းၶူင်းၵၢင်ၼႆႉ ႁဵတ်းသင်ၵေႃႈဢွင်ႇ လႆႈလီ မိူၼ်ဢူၵ်းမိူၼ်ၸႂ်၊ လႆႈလီ ပဵင်းဢူၵ်းပဵင်းၸႂ် ၵူႈမဵဝ်းၶႃႈ။ ၵႃႇထႃႇၶႃႈ တႅမ်ႈဝႆႉၼႃႇ။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပေႃးဝႃႈၼမေႃးသၢမ်ၵမ်းယဝ်ႉၵေႃႈ လွတ်ႈၵႃႇထႃႇၶႃႈၼႃႈ။ ၵႃႇထႃႇၼႆႉ သူၸဝ်ႈ ၵေႃႉလႂ်လႆႈၵေႃႈ ၵေႃႉၼၼ်ႉၵုသူဝ်ႇလီဢႃႈ၊ ၵေႃႉလႂ်လႆႈၵေႃႈ မီးၶူဝ်းသွင်ႇလီၼႂ်းတူဝ်ဢႃႈ၊ မီးၶူဝ်းသွင်ႇလီၼႂ်းသူပ်း၊ မီးၶူဝ်းသွင်ႇလီၼႂ်းတူဝ်။ ပေႃးဝႃႈႁဵတ်းၵၢၼ်သင်ၵေႃႈ သူၸဝ်ႈတေလႆႈဢွင်ႇၵူႈမဵဝ်း ၵၢၼ်ၼင်ႇသူၸဝ်ႈႁဵတ်းၼၼ်ႉၼႃႇ။ ပေႃးဝႃႈသူၸဝ်ႈတိုၵ်ႉလွတ်ႈၵႃႇထႃႇၼႆတႄႉ ၵႃႇထႃႇၶႃႈ တႅမ်ႈဝႆႉၼႃႇ၊ ၵႃႇထႃႇမႃးၶႃႈ။ ဢိၵ်ႉသၼ်ႇတေႃး ဢုင်ႇ ဢိၵ်ႉသၼ်ႇတေႃး ဢုင်ႇ ဢိၵ်ႉသၼ်ႇတေႃး ဢုင်ႇ ဢိၵ်ႉသၼ်ႇတေႃး။ ဢိၵ်ႉသၼ်ႇတေႃးၼႆႉ ပွင်ႇဝႃႈ ၵၢင်ၸႂ်ၶႃႈဝႃႈ၊ ဢလူဝ်ႇသၼ်ႇတၼၼ်ႉၶႃႈၼႃႇ၊ ဢိၵ်ႉသၼ်ႇတေႃးၼၼ်ႉၼႃႇ။ ဢုင်ႇ ဢိၵ်ႉသၼ်ႇတေႃး ဢုင်ႇ ဢိၵ်ႉသၼ်ႇတေႃး သႃႇသ ပၵပ်ႉပေႇ ၸႅင်ႇၵမတိ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇလမိ ဢတ်ႉတ ၽႃႇဝေႇၼ သႃႇတယိ လွတ်ႈ 10 ၵမ်းၼႆၶႃႈဝႃႈ၊ လွတ်ႈ 10 ၵမ်း။ ၵႃႇထႃႇၼႆႉ ပွတ်းပွတ်းၵူၺ်း၊ ၵူၺ်းၵႃႈ လွတ်ႈပၼ် 10 ၵမ်းၶႃႈၼႃႇ။ ပေႃးဝႃႈမီး 10 ၼႃႈမိူင်းၼႆၶႃႈဝႃႈ၊ ၵႃႇထႃႇဢွင်ႇ 10 ၼႃႈမိူင်း၊ 10 ၼႃႈမိူင်း ဢွင်ႇ 10 ၼႃႈမိူင်း။ ဢွင်ႇၵူႈမဵဝ်း။ ၵေႃႉလႂ်ႁဵတ်းၵၢၼ်သင် ၵေႃႉလႂ်ႁဵတ်းၵၢၼ်မဵဝ်းလႂ် လႆႈၵူႈလွင်ႈ လႆႈၵူႈတၢင်း လႆႈၵူႈမဵဝ်း လႆႈၵူႈၸိူဝ်ႉၸိူဝ်ႉ ဢွင်ႇၵူႈမဵဝ်း ဢွင်ႇၵူႈလွင်ႈ ဢွင်ႇၵူႈတၢင်း ဢွင်ႇၵူႈမဵဝ်းမဵဝ်း ဢွင်ႇၵူႈၸိူဝ်ႉၸိူဝ်ႉ။ ၼႆႉပဵၼ်ၵႃႇထႃႇလီ ၸဝ်ႈသြႃႇလူင် ၸဝ်ႈသြႃႇလူင် ဝႃႇယႃႇမ ထမ်ႇမၸရိယ မိူင်းၵၢဝ် တၢင်ႉယၢၼ်း လႆႈမဵတ်ႉတႃႇပၼ် တၵႃႇသတ်ႉထႃး ဝႆႉ မိူဝ်ႈမိုၼ်ႇသိုၼ်းၵွၼ်ႇ။ ဢၼ်ၼႆႉပဵၼ်ပပ်ႉၵဝ်ႇ ပပ်ႉမွၼ် ႁိုင်ၼႅၼ်ႈ ပီယၢဝ်းၶၢဝ်းႁိုင်ယဝ်ႉ လႄႈ ၸဝ်ႈသြႃႇ သိုပ်ႇဝႆႉပၼ်လုၵ်ႈပၼ်လၢၼ် ပဵၼ်ၵႃႇထႃႇလီ ၵႃႇထႃႇၵတ်ႉ ၵႃႇထႃႇယမ် ၵႃႇထႃႇ ၸဝ်ႈသြႃႇႁဝ်း ၸႂ်ႉတိုဝ်းမႃး ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇ ပၢၼ်သိုပ်ႇပၢၼ် လုင်းသိုပ်ႇလၢၼ် လၢၼ်သိုပ်ႇလုၵ်ႈ ႁဵတ်းၼႆ ႁႂ်ႈသိုပ်ႇတၢမ်းလၢမ်းမႃး။ ပေႃးၵူၼ်းဢၼ်လွတ်ႈၵႃႇထႃႇၼႆႉ ဢွင်ႇၵူႈမဵဝ်းဢႃႉၼႃႇ။ ႁႄႇလူဝ်ႇၶႃႈ။ ဢမ်ႇယိၼ်းၵေႃႈ လၢတ်ႈလင်လင်လႄႈ။ ၶိူင်ႈသၵ်ႉၽႃႈႁၢႆ။ ဢသင်ၵေႃႈ ၶူဝ်းႁၢႆ ၶမ်းႁၢႆ ႁႃႉ ငိုၼ်းႁၢႆ။ ဢေႃႈ မိူဝ်ႈဝႃးၼေႃႈ။ ဢေႃႈ ၵမ်းၼႃႈ ၵမ်း ပေႃႈသြႃႇထူဝ်းၵႂႃႇၶိုၼ်းၼႃႈ ပေႃႈသြႃႇတူၺ်းပၼ်ၼႃႈ ၵမ်းၼႃႈ။ ပေႃးၼၼ်ၵေႃႈ သြႃႇမိူင်းလီ တေႁေႃးၵႃႇထႃႇၼႆႉ ၸဵတ်းပႅၼ်ႇၶႃႈ၊ တေႁေႃးၸဵတ်းပႅၼ်ႇၼႃႈ။ မိူဝ်ႈၵႆႈၶႃႈႁေႃးၵႂႃႇပႅၼ်ႇၼေႃႈ၊ ႁေႃးထႅင်ႈႁူၵ်းပႅၼ်ႇၼေႃႈ။ ပေႃးဝႃႈၸဵတ်းပႅၼ်ႇၼႆႉ ၵတ်ႉၼႃႇၶႃႈဝႃႈ။ ပေႃးဝႃႈသူၸဝ်ႈလွတ်ႈသမ်ႉ ႁႂ်ႈလွတ်ႈ 10 ပႅၼ်ႇၼႃႈ။ ဢုင်ႇ ဢိၵ်ႉသၼ်ႇတေႃး သႃႇ သပ်ႉပၵပ်ႉပေႇ ၸင်ႇၵမတိ ဢိတေႃး ၸိတေႃး ဢိသၼ်ႇတေႃး ၸၵ်ႉၵဝႃႇရမိ ဢတ်ႉတၽႃႇဝေႇၼ သႃႇတယိ။ ဢုင်ႇ ဢိၵ်ႉသၼ်ႇတေႃး သႃႇ သပ်ႉပၵပ်ႉပေႇ ၸင်ႇၵမတိ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇရမိ ဢတ်ႉတၽႃႇဝေႇၼ သႃႇတယိ။ ဢုင်ႇ ဢိၵ်ႉသၼ်ႇတေႃး သႃႇ သပ်ႉပၵပ်ႉပေႇ ၸင်ႇၵမတိ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇရမိ ဢတ်ႉတၽႃႇဝေႇၼ သႃႇတယိ။ ဢုင်ႇ ဢိၵ်ႉသၼ်ႇတေႃး သႃႇ သပ်ႉပၵပ်ႉပေႇ ၸင်ႇၵမတိ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇရမိ ဢတ်ႉတၽႃႇဝေႇၼ သႃႇတယိ။ ဢုင်ႇ ဢိၵ်ႉသၼ်ႇတေႃး သႃႇ သပ်ႉပၵပ်ႉပေႇ ၸင်ႇၵမတိ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇရမိ ဢတ်ႉတၽႃႇဝေႇၼ သႃႇတယိ။ ဢုင်ႇ ဢိၵ်ႉသၼ်ႇတေႃး သႃႇ သပ်ႉပၵပ်ႉပေႇ ၸင်ႇၵမတိ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇရမိ ဢတ်ႉတၽႃႇဝေႇၼ သႃႇတယိ။ ဢုင်ႇ ဢိၵ်ႉသၼ်ႇတေႃး သႃႇ သပ်ႉပၵပ်ႉပေႇ ၸင်ႇၵမတိ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇရမိ ဢတ်ႉတၽႃႇဝေႇၼ သႃႇတယိ။ ဢုင်ႇ ဢိၵ်ႉသၼ်ႇတေႃး သႃႇ သပ်ႉပၵပ်ႉပေႇ ၸင်ႇၵမတိ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇရမိ ဢတ်ႉတၽႃႇဝေႇၼ သႃႇတယိ။ ဢုင်ႇ ဢိၵ်ႉသၼ်ႇတေႃး သႃႇ သပ်ႉပၵပ်ႉပေႇ ၸင်ႇၵမတိ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇရမိ ဢတ်ႉတၽႃႇဝေႇၼ သႃႇတယိ။ ဢုင်ႇ ဢိၵ်ႉသၼ်ႇတေႃး သႃႇ သပ်ႉပၵပ်ႉပေႇ ၸင်ႇၵမတိ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇရမိ ဢတ်ႉတၽႃႇဝေႇၼ သႃႇတယိ။ ႁေႃးၵႂႃႇယဝ်ႉၶႃႈၼေႃႈ ပေႃႈမႄႈပီႈၼွင်ႉႁဝ်းၶဝ် လႆႈထွမ်ႇလႆႈယိၼ်းၵေႃႈ လၢပ်ႈလီယဝ်ႉၶႃႈ။ ၵမ်းၼႆႉမႃးထိုင် ၵႃႇထႃႇၸဝ်ႈၽြႃး 28 ၼေႃႈ။ ၵႃႇထႃႇၸဝ်ႈၽြႃး 28၊ ၵႂၢမ်းဝႆႈၸဝ်ႈၽြႃး 28။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ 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 ဢေႃးၵႃႇသ တၼင်ႇၵရေႃး ပုတ်ႉထေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဢၼၼ်ႇတပုင်ႇၺေႃး ဢၼၼ်ႇတၵုၼေႃး ဢၼၼ်ႇတၺႃႇၼေႃး ဢၼၼ်ႇတတေႇၸေႃး ဢၼၼ်ႇတဢိတ်ႉထိ ဢၼၼ်ႇတၸုတိ။ သႃႇထု သႃႇထု သႃႇထု။ ဢေႃးၵႃႇသ တၼိင်ႇၵႃႇလႃႇ မေႇထိင်ႇၵႃႇလႃႇ သလၼိင်ႇၵႃႇလႃႇ တိပင်ႇၵႃႇလႃႇ ၵွၼ်ႇတိင်ႇၺ မင်ႇၵလ သုမၼ ရေႇဝတ သေႃးၽိတ ဢၼေႃးမတသီႇ ပတုင်ႇ ပုတ်ႉထေႃးရ ပတုမေႃး ၼႃႇရတေႃး ပတုမုတ်ႉတရေႃး သုမေႇထေႃး သုၸႃႇတေႃး ပိယတသီႇ ဢတ်ႉထတသီႇ ထမ်ႇမတသီႇ သိတ်ႉတတ်ႉထ တိသ ၽုသ ဝိပသီႇ သိၶီ ဝေႇသၽုင် ဝေႇသၽူ ၵၵုသၼ် ၵေႃးၼၵုင် ၵသပ ဢမၵမ်ႇ ၵေႃးတမေႃး ပုတ်ႉထေႃး ၽၵဝႃႇ ဢရႁမ်ႇ သမ်ႇမႃႇသမ်ႇပုတ်ႉထေႃး ဢၼၼ်ႇတပုင်ႇၺေႃး ဢၼၼ်ႇတၵုၼေႃး ဢၼၼ်ႇတၺႃႇၼေႃး ဢၼၼ်ႇတတေႇၸေႃး ဢၼၼ်ႇတဢိတ်ႉထိ ဢၼၼ်ႇတၸုတိ။ ဢတ်ႉထဝီႇသတိမေႇ ပုတ်ႉထႃႇ ၽၵဝၼ်ႇတေႃး ဢရႁၼ်ႇတေႃး သမ်ႇမႃႇသမ်ႇပုတ်ႉထႃႇ ဢၼၼ်ႇတပုင်ႇၺႃႇ ဢၼၼ်ႇတၵုၼႃႇ ဢၼၼ်ႇတၺႃႇၼႃႇ ဢၼၼ်ႇတတေႇၸႃႇ ဢၼၼ်ႇတဢိတ်ႉထိမၼ်ႇတႃႇ ဢၼၼ်ႇတၸုတိမၼ်ႇတႃႇ။ ၼမေႃးတေႇသမ်ႇ ဢတ်ႉထဝီႇသတိ ပုတ်ႉထႃႇၼမ်ႇ ၽၵဝၼ်ႇတႃႇၼမ်ႇ ဢရႁၼ်ႇတႃႇၼမ်ႇ သမ်ႇမႃႇသမ်ႇပုတ်ႉထႃႇၼမ်ႇ။ ၼႆႉပဵၼ်ဝႆႈၽြႃး 28 ၶႃႈ။ ဝႆႈၽြႃး 28။ ဢၼ်ပေႃႈသြႃႇမိူင်းလီလၢတ်ႈမိူဝ်ႈၼႆႉၼႆႉ ၵူၼ်းသႅင်မီး 1000 ပၢႆၶႃႈၼႆႉ။ ၵူၼ်းသႅင်မီး 1000 ပၢႆ သၽေႃႉၵူၼ်းသႅင်ၶႃႈၼႃႇ မီး 1000 ပၢႆ။ ပေႃးဝႃႈ မိူဝ်ႈပီပူၼ်ႉမႃးၵေႃႈ ပေႃႈသြႃႇလၢတ်ႈပွၵ်ႈၼႃႇဝႃႈ ၵူၼ်းသႅင်ၼႆႉမီး 1000 ပၢႆၼႃႇ။ ပေႃးထွမ်ႇဢၼ်ၼႆႉၼႆႉ မီးၽွၼ်းလီၼမ်ၸႃႉၶႃႈၼႃႇ။ ယႃႇပေဝႆႉမဝ်မၢင်ၶႃႈ ဝႆႉၼမ်ႉၼၵ်း ဝႃႈတူဝ်ၸဝ်ႈၵဝ်ႇတေလႆႈလီ တူဝ်ၸဝ်ႈၵဝ်ႇတေလႆႈလီၶႃႈ။ ပေႃးဝႃႈႁဵတ်းမိူၼ်ၸိူင်ႉပေႃႈသြႃႇလၢတ်ႈၼႆႉၼႃႇ ပေႃးဢမ်ႇပႆႇယၢမ်ႈပွၵ်ႈထီႇႁႂ်ႈပွၵ်ႈၼႃႇ ပေႃးႁဵတ်းဢႃႈ ပွၵ်ႈထီႇၵမ်းလဵဝ်။ ဢၼ်ၼႆႉၵေႃႈ ၵူၼ်း ၵူၼ်းတီႈတူဝ်ထူပ်းလၢတ်ႈၶႃႈၼႃႇ။ ၵႃႈၸူဝ်ႈၵိူတ်ႇပဵၼ်ၵူၼ်းၼႆႉ ဢမ်ႇပႆႇယၢမ်ႈပွၵ်ႈထီႇႁႂ်ႈပွၵ်ႈ။ ပေႃးႁဵတ်းၸိူင်ႉပေႃႈသြႃႇလၢတ်ႈၼႆႉ ၸမ်ပွၵ်ႈထီႇၵမ်းလဵဝ်ၼႃႇ။ ဢၼ်ၼႆႉ ၶႃႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼႆႉ ၶႃႈမီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ယိုၼ်ႈပၼ်။ ၵူၺ်းၵႃႈ ၸဝ်ႈလႂ် ပဵၼ်ၵူၼ်းမီးၵုသူဝ်ႇၵေႃႈ ၸဝ်ႈၼၼ်ႉ တေႁပ်ႉလႆႈ၊ ၵေႃႉလႂ်ပဵၼ်ၵူၼ်းမီးဝူတ်ႈၵေႃႈ ၵေႃႉၼၼ်ႉ တေဢမ်ႇသူၼ်ၸႂ်ၼႃႇ။ ၼႆႉတႄႉပဵၼ်ၵႂၢမ်းသိုဝ်ႈၶႃႈ။ ၵမ်းၼႆႉ ၵႃႇထႃႇပုတ်ႈထီႉသၢမ်ၶႃႈ။ ဢၼ်ၼႆႉဝႃႈပႅတ်ႇၵမ်းၶႃႈၼႃႇ၊ ဝႃႈပႅတ်ႇၵမ်း။ ၵႃႇထႃႇဝႆႈၽြႃး 28 တႄႉ ဝႃႈပႅၼ်ႇလဵဝ်ၵေႃႈလႆႈ၊ ဝႃႈပႅၼ်ႇလဵဝ်ၵေႃႈလႆႈၼႃႇ။ ၵူၺ်းၵႃႈ ဢၼ်ၵႃႇထႃႇပထမၼၼ်ႉ လွတ်ႈ 10 ၵမ်း၊ တုတိယၼႆႉ လွတ်ႈပႅၼ်ႇလဵဝ်ၵေႃႈလႆႈၼႃႇ။ ၵမ်းၼႆႉသမ်ႉ ၵႃႇထႃႇတတိယ ၵႃႇထႃႇပုတ်ႈထီႉသၢမ်ၼႆႉသမ်ႉ လွတ်ႈပႅတ်ႇၵမ်းၶႃႈၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢုင်ႇ ၸယၸၵ်ႉၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး။ ဢုင်ႇ ၸယၸၵ်ႉၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ၸယမ်ႇတေႇတု ၸယုတ်ႉတရေႃး။ ဢုင်ႇ ၸယၸၵ်ႉၵေႃး ၸယၼ်ႇတေႃးယေႃး ၸယိတပေႇ ၸယႃႇသၼေႇ ၸယႃႇပေႇသိ ၸယေႇသိၼမ်ႇ ဇယန္တေတု ဇယုတ်ႉတရေႃး။ ဢုင်ႇ ဇယ ဇၵေႃး ဇယန္တေႃးယေႃး ဇယိတပေႇ ဇယႃႇသၼေႇ ဇယႃႇပေႇသိ ဇယေႇသိနံ ဇယန္တေတု ဇယုတ်ႉတရေႃး။ ဢုင်ႇ ဇယ ဇၵေႃး ဇယန္တေႃးယေႃး ဇယိတပေႇ ဇယႃႇသၼေႇ ဇယႃႇပေႇသိ ဇယေႇသိနံ ဇယန္တေတု ဇယုတ်ႉတရေႃး။ ဢုင်ႇ ဇယ ဇၵေႃး ဇယန္တေႃးယေႃး ဇယိတပေႇ ဇယႃႇသၼေႇ ဇယႃႇပေႇသိ ဇယေႇသိနံ ဇယန္တေတု ဇယုတ်ႉတရေႃး။ ဢုင်ႇ ဇယ ဇၵေႃး ဇယန္တေႃးယေႃး ဇယိတပေႇ ဇယႃႇသၼေႇ ဇယႃႇပေႇသိ ဇယေႇသိနံ ဇယန္တေတု ဇယုတ်ႉတရေႃး။ ဢုင်ႇ ဇယ ဇၵေႃး ဇယန္တေႃးယေႃး ဇယိတပေႇ ဇယႃႇသၼေႇ ဇယႃႇပေႇသိ ဇယေႇသိနံ ဇယန္တေတု ဇယုတ်ႉတရေႃး။ ပႅတ်ႇၵမ်းဢေႃႈၶႃႈ။ ၼႆႉပဵၼ်ၵႃႇထႃႇ ဢွင်ႇပႅတ်ႇၼႃႈမိူင်းၼႃႇ။ ဢၼ်ပုၵ်ႈထီႉၼိုင်ႈၼၼ်ႉ ဢွင်ႇ 10 ၼႃႈမိူင်း၊ ဢၼ်ၼႂ်းၵၢင်ၼၼ်ႉ သမ်ႉပဵၼ်ဝႆႈၽြႃး 28၊ ဢၼ်မႃးၵမ်းလိုၼ်းသုတ်းၼႆႉ သမ်ႉပဵၼ်ၵႃႇထႃႇ ဢွင်ႇပႅတ်ႇၼႃႈမိူင်းၼႃႇ။ ဢွင်ႇပႅတ်ႇၼႃႈမိူင်း ဢွင်ႇပႅတ်ႇၼႃႈမိူင်းၶႃႈ။ ၵၢင်လႂ်ၵေႃႈ ဢွင်ႇမၢၼ် ပႅတ်ႇၼႃႈမိူင်းၶႃႈၼေႃႈ။ ႁဵတ်းသင်ၵေႃႈပေႉ ႁႄႉသင်ၵေႃႈလႆႈ၊ တိုၵ်းတီႈလႂ်ၵေႃႈပေႉ ႁႄႉတီႈလႂ်ၵေႃႈလႆႈ။ မၼ်းပဵၼ်ၵႃႇထႃႇလီၼႃႇ ၵႃႇထႃႇလီ။ ၵမ်းၼႆႉ တွၼ်ႈထီႉၼိုင်ႈၼႆႉယဝ်ႉၵႂႃႇ ႁဝ်းမႃးသိုပ်ႇ တွၼ်ႈထီႉသွင်။ တွၼ်ႈထီႉသွင်ၼႆႉ တွၼ်ႈထီႉသွင်ၼႆႉၼႃႇ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ၵေႃႉလႂ် ပႆႇယၢမ်ႈလႆႈႁဵတ်းၼႆ ႁဵတ်းၵမ်းလဵဝ်လႃႈ တေလႆႈႁၼ်ဢၵျူဝ်းၵမ်းလဵဝ်။ ပေႃးဝႃႈ ၵိူတ်ႇမႃးတင်းၸၢတ်ႈ ပႆႇယၢမ်ႈလႆႈႁဵတ်းပွၵ်ႈၼႆလႄႈ ႁဵတ်းၵမ်းလဵဝ်ဢႃႈ။ သူၸဝ်ႈတေဝဝ်ထူင်ႁူင်ဝႆႉၵမ်းလဵဝ် ဝဝ်တူဝ်ဝဝ်ၶိင်း ၼႃႇ ဝဝ်တူဝ်ဝဝ်ၶိင်း ဝဝ်တူဝ်ဝဝ်ၸႂ် ဝဝ်တူဝ်ဝဝ်ၸႂ်ဝႆႉၵမ်းလဵဝ်။ သမ်ႉပေႃးဝႃႈ ႁဵတ်းၵူႈလိူၼ် ၵူႈလိူၼ် ၼိုင်ႈလိူၼ်ၼိုင်ႈပွၵ်ႈ ပေႃးၼႆ ၵၢၼ်မၢၵ်ႈမီးၶိုၼ်ႈ ၵၢၼ်ငၢၼ်း ၵၢၼ်ႁႃငိုၼ်း ၵၢၼ်ငၢၼ်း ၵူႈလွင်ႈလွင်ႈ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇတူဝ်းတွၼ်းၵမ်းလဵဝ်။ ၵမ်းၼႆႉ ပေႃးဝႃႈ ၺႃးပိူၼ်ႈဢွႆႇ ၺႃးပိူၼ်ႈဢွႆႇၼႂ်းတၢင်းၵိၼ် ၵႃႈပဵၼ်ပိူၼ်ႈဢွႆႇလႄႈ ၵႃႈပဵၼ်ပိူၼ်ႈၼိၵ်ႈၼၢမ်ႇ ၺႃးပယေႃးၵ သြႃႇဢွၵ်ႉလၢၼ်ႉၶဝ်ႁဵတ်း ပိူၼ်ႈၼိၵ်ႈၼၢမ်ႇႁႃႉ ပိူၼ်ႈၼိၵ်ႈၼၢမ်ႇ ပိူၼ်ႈႁဵတ်းၼိၵ်ႈၼၢမ်ႇႁႃႉ ပိူၼ်ႈႁဵတ်းမဵဝ်းမဵဝ်းသႂ်ႇႁႃႉၼႆ ပိူၼ်ႈဢွႆႇႁႃႉ ပိူၼ်ႈဢဝ်ၸိုဝ်ႈဢဝ်သဵင်ႁဝ်းၵႂႃႇ ႁဵတ်းဢမ်ႇလီႁႃႉ ၸႃႉၵႃႈၸိူဝ်းၼႆႉ ၵႄႈလႆႈၵူႈမဵဝ်းၶႃႈၼေႃႈ ၵႄႈလႆႈၵူႈမဵဝ်း။ ဢၼ်ၼႆႉၼႆႉ ႁဝ်းၶႃႈဢဝ်မႃးလူႇပၼ်ပေႃႈမႄႈပီႈၼွင်ႉၶဝ် ပဵၼ်တႃႇၼပႃႇရမီႇ ၼႃႇ ဢဝ်ဢၢပ်ႇတူဝ်ၸဝ်ႈၵဝ်ႇ ၼိုင်ႈၶႅၼ်းလီ ယဝ်ႉၵေႃႈ ဢၢပ်ႇပၼ်ၵူၼ်းဢၼ်ယူႇၸမ်ႁဝ်း။ သင်ဝႃႈႁဝ်းပဵၼ်ႁူဝ်ၼႃႈ ၼႃႈႁိူၼ်း ၼႃႇ ပေႃးႁဝ်းပဵၼ်ႁူဝ်ၼႃႈ ပဵၼ်ပေႃႈၸဝ်ႈႁိူၼ်း ၼႃႇ ပေႃႈၸဝ်ႈႁိူၼ်းၼႆႉဢၢပ်ႇ ၼႃႇ ပေႃႈၸဝ်ႈႁိူၼ်းၼႆႉဢၢပ်ႇ ပေႃးပေႃႈၸဝ်ႈႁိူၼ်းဢၢပ်ႇ မႄႈၸဝ်ႈႁိူၼ်းၵေႃႈဢၢပ်ႇ မႄႈၸဝ်ႈႁိူၼ်းဢၢပ်ႇယဝ်ႉၵေႃႈ လုၵ်ႈလၢင်းဢၢပ်ႇ ပေႃးလုၵ်ႈလၢင်းဢၢပ်ႇယဝ်ႉၵေႃႈ ၵူၼ်းယူႇၸွမ်းၵေႃႈဢၢပ်ႇ၊ တပႄးတပၢၼ်းၵေႃႈဢၢပ်ႇ၊ လုၵ်ႈၸၢင်ႈၵေႃႈဢၢပ်ႇ၊ ၵူၼ်းႁိမ်းႁွမ်းၵေႃႈဢၢပ်ႇၼႃႇ ဢၢပ်ႇ။ ပေႃးဝႃႈ ဢဝ်ၵႂႃႇၶုတ်းလိၼ်ၼႆႉၵႃႈ ၵႂႃႇၶုတ်းလိၼ်ၼႆႉ ႁႂ်ႈ ၵႂႃႇၶုတ်းလိၼ်ႁႂ်ႈမီး ၵႂႃႇၶုတ်းလိၼ်ႁႂ်ႈမီး 4 ၸဵင်ႇၼႃႇ၊ ၶုတ်းလိၼ်ႁႂ်ႈမီး 4 ၸဵင်ႇ ႁႂ်ႈပေႃးၼွၼ်းၼႃႇၵႃႈ။ ၶုတ်းလိၼ်ၼႆႉၼႃႇ ပေႃးၶုတ်းလိၼ်လူင်းႁဵတ်း 4 ၸဵင်ႇယဝ်ႉၼႆႉ ဢဝ်မူၵ်းၵႃႇၼႆႉၵႂႃႇပၢၼ်ႈ၊ ဢဝ်မူၵ်းၵႃႇၼႆႉပၢၼ်ႈ ယဝ်ႉၵေႃႈ ဢဝ်ၼမ်ႉမႃးသႂ်ႇ။ ပေႃးဢဝ်ၼမ်ႉမႃးသႂ်ႇၼႆႉ ထွတ်ႇၶူဝ်းတင်းမူတ်းၼႃႇ၊ ထွတ်ႇၶူဝ်းတင်းမူတ်း ဝႆႉၵိုတ်းၵူၼ်ႈပွတ်းၵူၺ်း၊ လူင်းၵႂႃႇၼွၼ်းၼႂ်းၼၼ်ႉ။ ပေႃးၵႂႃႇၼွၼ်းၼႂ်းၼၼ်ႉယဝ်ႉၼႆႉ ဢဝ်ဢၼ်ၼႆႉသႂ်ႇၼႃႇ၊ ဢၼ်ၼႆႉ ဢဝ်ၼႆႉသႂ်ႇၼိုင်ႈထူင်ၼႃႇ၊ ဢၼ်ၼႆႉ ဢဝ်ၼႆႉသႂ်ႇၼိုင်ႈထူင်၊ ဢၼ်ၼႆႉၵိူဝ်ၶႃႈၼႆႉ၊ ၵိူဝ်ႁဝ်းၵိၼ်ၵပ်းၶဝ်ႈၼၼ်ႉၼႃႇ၊ ၵိူဝ်ၼႆႉသႂ်ႇထူင်ၶႃႈၼႃႇ၊ သႂ်ႇတင်းထူင်ဢႃႈ။ ပေႃးဝႃႈမိူင်းတႆးႁဝ်းမၼ်းမီးၶႃႈ ၵိူဝ်ၸိူင်ႉၼႆၼႆၵေႃႈ ၵိူဝ်ဢၼ်ပိူၼ်ႈႁဵတ်းၼႂ်းမိူင်းတႆး ဢၼ်တေသိုဝ်ႉၵိၼ်ၼႂ်းမိူင်းတႆးၼၼ်ႉ သႂ်ႇႁႂ်ႈၶိုင်ႈ၊ ပေႃးပဵၼ်ထူင်လူင်ၵေႃႈ သႂ်ႇႁႂ်ႈၶိုင်ႈၼႃႇ။ ပေႃးပိူၼ်ႈၶၢႆၵမ်းၸွႆႉ ၵမ်းၸွႆႉၼႆၵေႃႈ သႂ်ႇတႃႇၶိုင်ႈၸွႆႉၼႃႇ။ ပေႃးပိူၼ်ႈဝႃႈ ဢိူဝ်ႈ ႁဝ်းသိုဝ်ႉမႃးၵိူဝ်ၼႆႉ ၼိုင်ႈႁေႃႇၼိုင်ႈၸွႆႉ ၼမ်ႉၼၵ်းၼႃႇ ၼိုင်ႈၸွႆႉ ႁဝ်းၵေႃႈသႂ်ႇၶိုင်ႈၼၼ်ႉၼႃႇ သႂ်ႇၶိုင်ႈ။ ပေႃးဝႃႈဢၢင်ႇယႂ်ႇၵေႃႈ သႂ်ႇတင်းၸွႆႉၵေႃႈလႆႈၼႃႇ။ ပေႃးဝႃႈဢၢင်ႇယႂ်ႇ သႂ်ႇတင်းၸွႆႉ ၵိူဝ်ၼႆႉၼႃႇ။ ဢဝ်ၵိူဝ်ၼႆႉသႂ်ႇၵႂႃႇၼႂ်းဢၢင်ႇ ဢၼ်ႁဝ်းႁဵတ်းဝႆႉၼၼ်ႉ ဢၼ်ႁဝ်းထွတ်ႇၶူဝ်းႁႂ်ႈလူင်းၵႂႃႇၼွၼ်းသႂ်ႇၼႂ်းၼၼ်ႉ ထွတ်ႇၶူဝ်းတင်းမူတ်းဢႃႈ ဝႆႉၵိုတ်းၵူၼ်ႈပွတ်းၵူၺ်း။ ဢဝ်ၵိူဝ်ၼႆႉသႂ်ႇ သႂ်ႇတင်းၸွႆႉၵေႃႈလႆႈ သႂ်ႇၶိုင်ႈၸွႆႉၵေႃႈလႆႈ ၵိူဝ်ၼႆႉၼႃႇ။ ပေႃးပဵၼ်ၼႂ်းမိူင်းတႆး ပေႃးပဵၼ်မိူင်းထႆးၵေႃႈ သိုဝ်ႉၸိူင်ႉၼႆဢႃႈ ၼိုင်ႈထူင်ၼႆႉ သႂ်ႇတင်းမူတ်းဢႃႈၼႃႇ သႂ်ႇတင်းမူတ်းဢႃႈ။ ယဝ်ႉၵေႃႈ ၵမ်းၼႆႉ မိူဝ်ႈၵႆႈသႂ်ႇၵိူဝ်ဢဝ်ၼေႃႈ၊ မိူဝ်ႈၵႆႈသႂ်ႇၵိူဝ် ၵမ်းၼႆႉသႂ်ႇဢၼ်ၼႆႉၼႃႇ၊ ဢၼ်ၼႆႉ သႂ်ႇဢၼ်ၼႆႉၶႃႈ၊ ဢၼ်ၼႆႉၼႆႉ သႂ်ႇသီႇၸေႃႉၼႃႇ၊ ဢၼ်ၼႆႉသႂ်ႇသီႇၸေႃႉ၊ ဢဝ်ၸေႃႉၼႆႉမႃးတၵ်းသႂ်ႇ တၵ်းသႂ်ႇသီႇၸေႃႉ။ ဢဝ်ၵိူဝ်ၼႆႉၵေႃႈ သႂ်ႇၼိူဝ်တူဝ်ႁဝ်းၼႆႉလႄႈၼႃႇ။ ပေႃးႁဝ်းၼွၼ်းလူင်းၵႂႃႇၼႆၵေႃႈ ဢဝ်ၵိူဝ်ၼႆႉသႂ်ႇၼိူဝ်တူဝ်ႁဝ်းၼႆႉ။ ဢၼ်ၼႆႉၵေႃႈ သီႇၸေႃႉၼႆႉၵေႃႈ သႂ်ႇၼိူဝ်တူဝ်ႁဝ်းၼႆႉ တင်းသီႇၸေႃႉၼႃႇ။ သႂ်ႇသီႇၸေႃႉၵေႃႈလႆႈ သႂ်ႇႁႃႈၸေႃႉၵေႃႈလႆႈၼႃႇ။ ၼႃႇ ဢၼ်ၼႆႉ ပီႈၼွင်ႉမိူင်းတႆးႁဝ်းၵေႃႈ မီးၵူႈတီႈၵႃႈ ပိူၼ်ႈၶၢႆၵူႈတီႈ ဢၼ်ၼႆႉ မႅၼ်ႈၼႆၼႃႇ။ တူၺ်းႁႂ်ႈၵႂႃႇသိုဝ်ႉၼႃႇၶႃႈ၊ ထၢႆႇထၢတ်ႈပုင်ႁႂ်ႈၵႂႃႇသိုဝ်ႉဢဝ်လႄႈ၊ ပိူၼ်ႈၶၢႆၵူႈတီႈဢၼ်ၼႆႉၼႃႇ။ ၼႆႉ သွင်မဵဝ်းၵူၺ်း၊ သႂ်ႇၵိူဝ်ႁေ လႄႈ တင်းဢၼ်ၼႆႉၼႃႇ၊ တင်းဢၼ်ၼႆႉ။ သွင်မဵဝ်းၵူၺ်း သႂ်ႇၼႂ်းၼမ်ႉ။ ပေႃးသႂ်ႇၼႂ်းၼမ်ႉယဝ်ႉၼႆ ႁဝ်းၵေႃႈထွတ်ႇၶူဝ်းတင်းမူတ်း လူင်းၵႂႃႇၼွၼ်းၼႂ်းၼမ်ႉၼၼ်ႉ။ ဢဝ်မႃးသႂ်ႇတီႈဢူၵ်းႁဝ်းၼႆႉၼႃႇ၊ ဢဝ်မႃးသႂ်ႇတီႈဢူၵ်းႁဝ်းၼႆႉ၊ တင်းသွင်မဵဝ်း ဢဝ်သႂ်ႇတီႈဢူၵ်းႁဝ်းၼႆႉ။ ႁဝ်းၵေႃႈဢဝ်ထူၸွမ်းတူဝ်ႁဝ်းၼႆႉ၊ ထူ ထူ ထူၸွမ်းတူဝ်ႁဝ်းၼႆႉ။ ပေႃးဢမ်ႇပႆႇယၢမ်ႈဢၢပ်ႇႁေပွၵ်ႈၼႃႇ၊ ပေႃးဢၢပ်ႇယဝ်ႉၼႆ ပွၵ်ႈထီႇၵမ်းလဵဝ်ဢႃႈ။ ဢၢပ်ႇမိူဝ်ႈၼႆႉ မိူဝ်ႈၼႆႉဝၼ်းထီႉသင်၊ ဝၼ်းထီႉ 25 ၼေႃႈ။ ပေႃးဝၼ်းထီႉ 1 ၼႃႇ သူၸဝ်ႈပွၵ်ႈ ပေႃးဢမ်ႇပႆႇယၢမ်ႈဢၢပ်ႇႁေပွၵ်ႈၼႆ ပေႃးဢၢပ်ႇယဝ်ႉ ပွၵ်ႈထီႇၵမ်းလဵဝ်ဢႃႈ။ ၵူၺ်းၵႃႈ ၶႃႈဢမ်ႇၵျိူၵ်ႈထူဝ်းထီႇ ၶႃႈဢမ်ႇၵျိူၵ်ႈလဵၼ်ႈထီႇ ဝႃႇသၼႃႇဢမ်ႇပႃး ပေႃးဝႃႈၼႆၵေႃႈ ပေႃးဢၢပ်ႇယဝ်ႉၵေႃႈ မဝ်တူဝ်မဝ်ၶိင်းၼႃႇ မဝ်တူဝ်မဝ်ၸႂ် ယူႇလီၵိၼ်ဝၢၼ် ယေႃးၵႃႇၵၢင်းယၢၼ် တၢင်းၽၢၼ်ပူၼ်ႉ တၢင်းမၢၵ်ႈမီးမႃးၵမ်းလဵဝ် လၢပ်ႈဢၼ်ဝႃႈပေႃႇမႃးၵမ်းလဵဝ် တူဝ်ၵျေႃႇၸႂ်ၵျေႃႇ လၢပ်ႈလီ ၵၢမ်ႇလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ်။ ပေႃးၺႃးပိူၼ်ႈႁဵတ်း ပိူၼ်ႈၼိၵ်ႈၼၢမ်ႇ ၼႃႇ ပိူၼ်ႈၼိၵ်ႈၼၢမ်ႇ ပိူၼ်ႈ ၼိၵ်ႈ မဵဝ်းမဵဝ်းၼၼ်ႉ ၵႄႈပႅတ်ႈမူတ်းဢႃႉၼႃႇ လၢင်ႉပႅတ်ႈမူတ်းဢႃႉၶႃႈ လၢင်ႉပႅတ်ႈမူတ်းဢႃႉ။ ဢၼ်ၼႆႉ ဢၢပ်ႇလႆႈ ဢၢပ်ႇလႆႈ ဢၼ် 1 လိူၼ်ၼိုင်ႈပွၵ်ႈ။ ဢၼ်ၼႆႉ ပေႃႈမႄႈပီႈၼွင်ႉၶဝ် ၵူၼ်းၵေႃႉလႂ် ႁဵတ်းဢမ်ႇတေႃႇ ၵေႃႇဢမ်ႇမၢၼ်ႇ ႁဵတ်းဢမ်ႇတေႃႇ ၵေႃႇဢမ်ႇထုၵ်ႇ မီးၶွင်ယူႇ ၶၢႆဢမ်ႇလႆႈ မီးၶူဝ်းယူႇ ၶၢႆဢမ်ႇဢွၵ်ႇ မီးၶူဝ်းယူႇ ၶၢႆဢမ်ႇၶၢတ်ႇ ဢမ်ႇၼၼ်ၵေႃႈ ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇမီးမဵတ်ႉတႃႇ ပိူၼ်ႈလႃႇ ပိူၼ်ႈၼႄး ပိူၼ်ႈသႄႉ ပိူၼ်ႈႁဵတ်းၶိတ်ႈႁဵတ်းပၢႆ ဢမ်ႇၼၼ်ၵေႃႈ ၽူဝ်မေးဢမ်ႇထုၵ်ႇၵၼ် ဢမ်ႇၼၼ်ၵေႃႈ ပေႃႈမႄႈလုၵ်ႈဢမ်ႇထုၵ်ႇၵၼ် ၵူၼ်းၼႂ်းႁိူၼ်းၵၼ် ဢမ်ႇမႅၼ်ႈၵၼ် ဢမ်ႇႁၵ်ႉၵၼ် ၸိူဝ်းၼႆႉ ၵႄႈလႆႈလီတႄႉတႄႉ။ လၢႆးၵႄႈမၼ်းၵေႃႈ ပဵၼ်ဢၼ်ၼႆႉၶႃႈ။ ႁဵတ်းႁင်းၵူၺ်း ၵႄႈႁင်းၵူၺ်း။ ဢၼ်ၼႆႉၼႆႉ လွၵ်းလၢႆး ၸွႆႈသူၸဝ်ႈ ႁႂ်ႈသူၸဝ်ႈပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းၵုသူဝ်ႇလီ ပဵၼ်ၵူၼ်းၵၢမ်ႇလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ တူဝ်ၶျၢမ်းသႃႇၸႂ်ၶျၢမ်းသႃႇ။ ပီၵၢႆၼႆႉ လုင်းသြႃႇဢဝ်မႃးလၢတ်ႈပွၵ်ႈလႄႈ ၵူၼ်းသျႄးမီးႁဵင်ပၢႆၼႃႇ လႄႈၵေႃႈ ၵူၼ်းတူၺ်းၼႆႉ ဢၢၼ်ႇသႅၼ်ၼိုင်ႈ ၼႆႉ လွင်ႈၼႆႉၼႆႉ ပီၼႆႉၼႆႉ ၶိုၼ်းဢဝ်မႃးလၢတ်ႈထႅင်ႈပွၵ်ႈ ပေႃးဝႃႈ 1 ပီၼိုင်ႈပွၵ်ႈ ဢဝ်မႃးလၢတ်ႈပၼ် ႁႂ်ႈလႆႈႁဵတ်း ဢဝ်ဢၢပ်ႇၵၼ်တင်းၵၼ် ၵူႈၵေႃႉၵူႈၵူၼ်းၼႃႇ။ ၶႃႈတေလႆႈၵုသူဝ်ႇ သူၸဝ်ႈတႄႉ ပေႃးႁဵတ်းယဝ်ႉၵေႃႈ သူၸဝ်ႈလႆႈလီၵူႈမဵဝ်း လႆႈငိုၼ်းလႆႈၶမ်း လႆႈလၢပ်ႈသပ်ႉပၵႃႇ မဵတ်ႉတႃႇလီ ၼႃႈၵၢၼ်လီ ၵျေႃႇၸႂ်သိူဝ်းၸႂ် ယေႃးၵႃႇႁၢႆ တၢင်းမၢၵ်ႈမီးမႃးၵမ်းလဵဝ် ၵၢၼ်မၢၵ်ႈမီးမႃးၵမ်းလဵဝ်ၼႃႇ။ ဢၼ်ၼႆႉ သူၸဝ်ႈ တႅမ်ႈဝႆႉ မၢႆဝႆႉ ထၢႆႇထၢတ်ႈပုင်ဝႆႉၼႃႇ ထၢႆႇထၢတ်ႈပုင်ဝႆႉ ယဝ်ႉၵေႃႈ ဢဝ်မႅင်ႇၵၼ်ၼႃႇ ဢဝ်မႅင်ႇၵၼ်ႁၼ်ၼမ်ၼမ်ၼႃႇ သွင်မဵဝ်းၵူၺ်း သွင်မဵဝ်းၼႆႉၵူၺ်း။ ပေႃႈမႄႈပီႈၼွင်ႉၶဝ် ၵုသူဝ်ႇၵၢမ်ႇလီထူၼ်ႈၼေႃႈ တီႈလႆႈႁၼ်ဢၼ်ၼႆႉ ၵုသူဝ်ႇၵၢမ်ႇလီထူၼ်ႈၼေႃႈ တီႈလႆႈႁူႉလွင်ႈၼႆႉ ပဵၼ်ၵူၼ်းၵျွင်းၵေႃႈဢၢပ်ႇလႆႈ ပဵၼ်ၸဝ်ႈသၢင်ႇၸဝ်ႈၸၢင်း ရႁၢၼ်းသင်ႇၶႃႇၸဝ်ႈၵေႃႈဢၢပ်ႇလႆႈ ၽႂ်ၵေႃႈဢၢပ်ႇလႆႈ။ လႄႈ ထၢႆႇထၢတ်ႈပုင်ႁႂ်ႈၵႂႃႇသိုဝ်ႉလႆႈၼႃႇ ထၢႆႇထၢတ်ႈပုင်ႁႂ်ႈၵႂႃႇသိုဝ်ႉလႆႈ။ ပေႃးဝႃႈဢမ်ႇမေႃသိုဝ်ႉၵေႃႈ သင်ႇမႃးတီႈပေႃႈသြႃႇၼႃႇ ပေႃႈသြႃႇတေသူင်ႇပႆသၼီးပၼ် ဢၼ်ၼႆႉၼႃႇ။ ပေႃးၽႂ်ၶႂ်ႈလႆႈ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးတီႈပေႃႈသြႃႇၼႃႇ ပေႃႈသြႃႇတေသိုဝ်ႉႁေ သူင်ႇပႆသၼီးပၼ်သူၸဝ်ႈၼႃႇ။ ၵမ်ႈၽွင်ႈဢမ်ႇႁူႉၸၵ်းလၢႆးသိုဝ်ႉ ၵမ်ႈၽွင်ႈဢမ်ႇႁၼ်တီႈသိုဝ်ႉ ၵမ်ႈၽွင်ႈဢမ်ႇႁူႉတီႈသိုဝ်ႉ ပေႃးၽႂ်လူဝ်ႇ ၵပ်းသိုပ်ႇမႃးတီႈပေႃႈသြႃႇလႄႈ သူင်ႇလႆႈၵူႈတီႈၶႃႈ ၼႂ်းမိူင်းတႆး ၵူႈဝဵင်းဝဵင်း လႄႈ ၼႂ်းမိူင်းထႆး ၵူႈတီႈတီႈ ၵူႈဝဵင်းဝဵင်း သူင်ႇလႆႈၵူႈတီႈၶႃႈ။ ပေႃႈသြႃႇတေသူင်ႇပၼ်ထိုင်ႁိူၼ်းၶႃႈ။ ၼႆႉပဵၼ် တႃႇသႂ်ႇၼႂ်းၼမ်ႉသေဢၢပ်ႇ ဢၼ်ၼႆႉၵေႃႈ ႁူႉၸၵ်းၵူႈၵေႃႉၼႆႉတႄႉ ၼႆႉႁူႉၸၵ်းၵူႈၵေႃႉ ပဵၼ်ၵိူဝ်သႂ်ႇၽၵ်းၼႃႇ ၵိူဝ်ႁဝ်းၵိၼ်ၵပ်းၶဝ်ႈၼႆႉၼႃႇ။ ၵူၺ်းၵႃႈ မဵဝ်းၼႆႉၼႆႉ ပေႃးၽႂ်ဢမ်ႇႁူႉၸၵ်းၵေႃႈ သင်ႇမႃးၼႃႇ ပေႃႈသြႃႇတေသိုဝ်ႉႁေၵေႃႈ သူင်ႇပၼ်သူၸဝ်ႈၼႃႇ။ ဢၼ်ၼႆႉၼႆႉ ဢၼ်ပဵၼ်ၵူၼ်းမၢၵ်ႈၵူၼ်းမီး ၵူၼ်းသထေးၼႆႉၼႃႇ ပိူၼ်ႈဢၢပ်ႇၵူႈလိူၼ်ၶႃႈ 1 လိူၼ်ၼိုင်ႈပွၵ်ႈ။ ၵူၺ်းၵႃႈ ပိူၼ်ႈဢမ်ႇလၢတ်ႈၼႄၽႂ် ပိူၼ်ႈဢမ်ႇလၢတ်ႈၼႄၽႂ် ပိူၼ်ႈဝႃႈ ဢၢပ်ႇၼမ်ႉၸိူင်ႉၼႆၼႆႉ ပေႃးၵႂႃႇဢၢပ်ႇၼႆႉ ၵႃႈတီႈပိူၼ်ႈႁဵတ်းဝႆႉၼၼ်ႉၼႃႇ ၵႃႈတီႈပိူၼ်ႈႁဵတ်းပၼ်တီႈဢၢပ်ႇၼႆႉ လႆႈသဵင်ႈငိုၼ်း 1,500 ငိုၼ်းထႆးၶႃႈၼေႃႈ။ ငိုၼ်းထႆးၼႆႉ လႆႈၸၢႆႇ 1,500 လႆႈဢဝ်ငိုၼ်းပၼ်ၶဝ် 1,500 ႁေ ၸင်ႇၵွႆႈလႆႈၶဝ်ႈဢၢပ်ႇၶဝ် တီႈမိူင်းထႆး။ ပေႃးဝႃႈမိူင်းထႆး ဢၼ်ပိူၼ်ႈပဵၼ်သထေးၼႆႉ ပိူၼ်ႈဢၢပ်ႇၵူႈလိူၼ်ၵူႈလိူၼ်ဢႃႈ လိူၼ်ပွၵ်ႈပွၵ်ႈ။ တီႈမိူင်းထႆးၼႆႉ ပိူၼ်ႈမီးမူၵ်းၵႃႇ ပိူၼ်ႈမီးမူၵ်းၵႃႇ မူၵ်းၵႃႇ လႆႈသွင်ႇလူမ်းႁေၶႃႈ။ ပေႃးသွင်ႇလူမ်းယဝ်ႉၼႆ မၼ်းတေပဵၼ်ၼွင်ဝႆႉၵမ်းလဵဝ်ၶႃႈ။ ပေႃးပဵၼ်ၼွင်ယဝ်ႉၼႆ ဢဝ်ၼမ်ႉမႃးသႂ်ႇတဵမ်တဵမ် ယဝ်ႉၵေႃႈ ၶႃႈၵႂႃႇၼွၼ်းၼႂ်း ပေႃးၼွၼ်းၼႂ်းယဝ်ႉ ဢဝ်ၵိူဝ်ၼႆႉမႃးထွၵ်ႇၶႃႈ ၼိူဝ်ဢူၵ်းၶဝ်ၼႆႉၼႃႇ ႁၢမ်ႈတင်းဢၼ်ၼႆႉၶႃႈ။ ဢၼ်ၼႆႉၵေႃႈ ဢဝ်သႂ်ႇၼိူဝ်ဢူၵ်းၼႆႉၵမ်းလဵဝ်ၶႃႈၼႃႇ သႂ်ႇၼိူဝ်ဢူၵ်းၼႆႉၵမ်းလဵဝ်။ ပေႃးႁဵတ်းၸိူင်ႉၼၼ်ၼႆ သူၸဝ်ႈပဵၼ်ၵူၼ်းၵုသူဝ်ႇလီ ၵၢမ်ႇလီ လၢပ်ႈလီၵမ်းလဵဝ်ၶႃႈ။ ပေႃးဝႃႈယၢမ်ႈၺႃးပိူၼ်ႈလိၵ်ႈၼၢမ်ႇ ယၢမ်ႈၺႃးပိူၼ်ႈႁဵတ်း ပိူၼ်ႈဢွႆႇၼႃႇ ပိူၼ်ႈဢွႆႇငိူဝ်ႈ ပိူၼ်ႈႁဵတ်းငိူဝ်ႈၼႃႇ ၵႄႈလႆႈၵမ်းလဵဝ်ၶႃႈ။ ၼႂ်းမိူင်းတႆးႁဝ်းၵေႃႈ ၵႄႈလႆႈယိၼ်း ၺႃးပိူၼ်ႈႁဵတ်းငိူဝ်ႈၶႃႈ ၺႃးပိူၼ်ႈဢွႆႇငိူဝ်ႈၶႃႈၼႆ။ ပေႃးႁဵတ်းမိူၼ်ပေႃႈသြႃႇဝႃႈၼႆ ၵႄႈလႆႈၼႃႇ ၵႄႈလႆႈ။ ဝၵ်ႉၵိၼ်ႁႂ်ႈသၢမ်ၵမ်း ႁႂ်ႈလၢင်ႉပႃးၼႂ်းတွင်ႉသူ လၢင်ႉၼႂ်းၵူင်တွင်ႉႁွင်ႈသႆႈ ၼႂ်းတူဝ်ၼႂ်းၶိင်းသူၼႃႇ။ ဢဝ်မိုဝ်းႁဝ်းၼႆႉ ဝၵ်ႉၵိၼ်ႁႂ်ႈသၢမ်ဝၵ်ႉ လၢင်ႉပႃးၼႂ်းတူဝ်ၼႂ်းၶိင်း လၢင်ႉတၢင်းၼွၵ်ႈတၢင်းၼႂ်း ဝႃႈၼႆၼႃႇ။ ပိင်ႇၺႃႇၸိူင်ႉၼႆၼႆႉ မီးပေႃႈသြႃႇမိူင်းလီဢႃႈ တီႈပၼ်သူၸဝ်ႈလႆႈ။ ၶႃႈဢမ်ႇႁၼ်ၽႂ်ပၼ် မၼ်းပဵၼ်ပိင်ႇၺႃႇ ပိူၼ်ႈတႃႇ ပိူၼ်ႈလႆႈလီ ပေႃးႁဵတ်းဢဝ်လႆႈလီၵူႈၵေႃႉလႄႈ ၼႆၵေႃႈ ၶွပ်ႈၸႂ်ၼႃႇ ၶွပ်ႈၸႂ် ၶွပ်ႈၸႂ်သြႃႇမိူင်းလီ ၶွပ်ႈၸႂ်ယႂ်ႇၼမ်ၶႃႈ။ ၶွပ်ႈၶုၼ်းမုၼ်တၢင်ႇ သြႃႇမိူင်းလီ ၵျေးၸူးယႂ်ႇၼႃႇ ၵျေးၸူးတၢင်ႇၼႃႇ ပေႃႈသြႃႇမိူင်းလီ။ ၶႃႈတေသျႄးပၼ်ၼႆ 10 သျႄးၼႃႇ ၶႃႈၸူမ်းၼႃႇ ၶႃႈလႆႈႁၼ်ၼႆႉ သျႄးလႄႈ သျႄးပဵၼ် 10 သျႄး 20 သျႄးၵေႃႈလႆႈ။ ၼိုင်ႈသျႄးၼမ် ၼိုင်ႈၶႅၼ်းလီ၊ ၼိုင်ႈသျႄးၼမ် ၼိုင်ႈၶႅၼ်းလီ။ ပေႃးဝႃႈပဵၼ် တႃႇၼပွႃး တႃႇၼပွႃး မဵတ်ႉတႃႇပႃႇရမီႇပွႃး ၽႄႈၵႂႃႇ ၽႄႈၵႂႃႇတိၵ်းတိၵ်း။ မဵတ်ႉတႃႇတြႃး ယိုၼ်ႈပၼ်မႃး ႁဝ်းႁႃႁပ်ႉၵတ်းယဵၼ် ၼၼ်ႉဝႃႈၼၼ်ႉ ၸဝ်ႈမျၢတ်ႈၶဝ်သွၼ်ၵၼ်ၼၼ်ႉၼေႃႈ။ ဢၼ်ၼႆႉၵေႃႈပဵၼ် ပိင်ႇၺႃႇပႃႇရမီႇ မဵတ်ႉတႃႇတြႃး ယိုၼ်ႈပၼ်မႃး ႁဝ်းႁႃႁပ်ႉၵတ်းယဵၼ်။ ၽႂ်လႂ်ႁပ်ႉလႆႈ ၵေႃႉၼၼ်ႉလႆႈလီတေႃႇၸူဝ်ႈတေႃႇပၢၼ်၊ ၵေႃႉလႂ်လႆႈယိၼ်း ၵေႃႉၼၼ်ႉၵေႃႈ ၵုသူဝ်ႇလီတေႃႇၸူဝ်ႈတေႃႇပၢၼ်၊ ၵေႃႉလႂ်လႆႈႁၼ် ၵေႃႉလႂ်လႆႈယိၼ်းၼႃႇ ပဵၼ်ၵူၼ်းလၢပ်ႈလီထူၼ်ႈ လၢပ်ႈလီတႄႉတႄႉ ၵၢမ်ႇလီထူၼ်ႈ ၵၢမ်ႇလီတႄႉတႄႉ တွၼ်ႈၼႆႉၼႃႇ။ ပေႃးဝႃႈ မၼ်းတေၸွႆႈသူၸဝ်ႈလႆႈ လုင်းသြႃႇဝူၼ်ႉတင်ႈတႄႇမိူဝ်ႈဝႃးယဝ်ႉ ဝူၼ်ႉတင်းဝၼ်းဢႃႉ တႃႇတေဢဝ်မႃးလၢတ်ႈပၼ်လွင်ႈၼႆႉ မိူဝ်ႈၼႆႉၼႃႇ ဝႃႈ တေႁဵတ်းႁိုဝ်ၸွႆႈၶဝ်ဢေႃႈ ႁႂ်ႈၶဝ်မီးငိုၼ်းၼမ်ၼမ်ၼႆႉ တေႁႃလၢႆးလႂ်ၸွႆႈၶဝ်ဢေႃႈၼႆ ဝူၼ်ႉတင်းဝၼ်း မိူဝ်ႈဝႃးပုၼ်ႉ မႃးတင်းၶိုၼ်း မိူဝ်ႈၼႆႉၸင်ႇလုၵ်ႉမႃးတဵမ်ၸဝ်ႉ ဢဝ်မႃးလၢတ်ႈ ဢဝ်မႃးတၢင်ႇပျႃးပၼ် ၽူႈထွမ်ႇငိၼ်းလၢႆးၵၢၼ် ပေႃႈသြႃႇမိူင်းလီ ၸိုဝ်ႈၼႆႉၵေႃႈသမ်ႉ ပေႃႈႁဝ်းမႄႈႁဝ်းၶဝ် သြႃႇႁဝ်းၶဝ် တၢင်ႇပၼ်ၼႆႉသမ်ႉၶႅမ်ႉၼႃႇ ဝႃႈမိူင်းလီၼႃႇ မိူင်းၼႆႉၵႂၢင်ႈ ၵႂၢင်ႈၼႃႇ မိူင်းၼႆႉၼႃႇ ၵႂၢင်ႈဝႃႈၵႂၢင်ႈဢႃႉ မိူင်းၼႆႉ သမ်ႉလီဢႃႉ ၵမ်းၼႆႉသမ်ႉၼႃႇ ပေႃးလီၼႆၵေႃႈ လီၵူႈၸွၵ်းၵူႈၸဵင်ႇ လီၵူႈဝၢၼ်ႈၵူႈၼႃး လီမႃးၼႂ်းႁူဝ်ၸႂ်ႁဝ်း လီမႃးၼႂ်းႁူဝ်ၸႂ်သူၸဝ်ႈ လီတင်ႈတႄႇၼႂ်းႁူဝ်ၸႂ်ဢွၵ်ႇမႃး ႁင်းၽႂ်ႁင်းမၼ်း ႁဝ်းၶႃႈ တူဝ်ႁဝ်းၼႆႉ လမ်ႇလွင်ႈၼႃႇ ႁဝ်းလူဝ်ႇႁဵတ်းႁႂ်ႈႁူဝ်ၸႂ်ႁဝ်းလီ ပေႃးႁူဝ်ၸႂ်လီ မီးၸႂ်လီၸႂ်မျၢတ်ႈ မီးၸႂ်မဵတ်ႉတႃႇတြႃး မီးၸႂ်ၽဵင်ႇပဵင်း မီးၸႂ်ၽႃႇၵၢင်ဝၢင်းၶိုင်ႈ မီးၸႂ်ႁၵ်ႉ မီးၸႂ်မဵတ်ႉတႃႇ မီးၸႂ်ဢီးလူ မီးၸႂ်ၶႂ်ႈၸွႆႈထႅမ် တေႃႇၵၼ်လႄႈၵၼ် ပေႃးၼႆ တေလီတင်းမိူင်းၶႃႈ လီတင်းမိူင်းၶႃႈ။ ပေႃးသြႃႇမိူင်းလီ မီးႁူဝ်ၸႂ်လုၵ်ႈလဵဝ်ၵေႃႈ လိူမ်ႈဢဝ်တီႈၼႆႈႁေလႄႈ ၽႄပၼ်ၵႂႃႇ ယိုၼ်ႈပၼ်ၵႂႃႇ ႁႂ်ႈလႆႈဢွၼ်ၵၼ်ဝႆႉႁူဝ်ၸႂ်လီ ၸႂ်တြႃးၽဵင်ႇပဵင်း ၸႂ်မဵတ်ႉတႃႇတြႃး မေႃႁၵ်ႉၵၼ် မေႃၸွႆႈၵၼ် မေႃဢီးလူၵၼ် မေႃယိုၼ်ႈမႅင်ႇပၼ်တၢင်းႁူႉလီလီတီႈၵၼ် ဢၼ်လႆႈႁပ်ႉၵႂႃႇၵေႃႈ ႁႂ်ႈလႆႈၽွၼ်းလီ။ ၸိူင်ႉၼင်ႇဝႃႈ လၢႆးဢၢပ်ႇၼမ်ႉဢၼ်ၼႆႉၼႆႉ ပေႃးသြႃႇဝႃႈၼႃႇ ပႆႇယၢမ်ႈတိူဝ်ႉထီႇႁႂ်ႈပွၵ်ႈၼႆႉ ပေႃးဢၢပ်ႇၼႆႉတိူဝ်ႉထီႇ ဢၼ်ၼႆႉပိူၼ်ႈမႃးလၢတ်ႈၼမ်ၼႃႇယဝ်ႉၼႃႇ။ ပႆႇယၢမ်ႈတိူဝ်ႉထီႇႁႂ်ႈပွၵ်ႈ ၽိူဝ်ႇဢၢပ်ႇယဝ်ႉတိူဝ်ႉထီႇၵမ်းလဵဝ်ၼႃႇ။ ပေႃးဢၢပ်ႇယဝ်ႉ တူဝ်ၵျေႃႇၸႂ်ၵျေႃႇၼႃႇ တူဝ်ၵျေႃႇၸႂ်ၵျေႃႇ ဝဝ်တူဝ်ဝဝ်ၶိင်းဝႆႉၵမ်းလဵဝ်ၼႃႇ။ ပေႃးၽႂ်လႂ်ၼင်ႈယူႇလႄႈ ဢမ်ႇၸိုၼ်ႈဢမ်ႇပၢင်ႇ ဝူၼ်ႉသင်ၸဵၼ်းၸႃးသင်ၵေႃႈ ဢမ်ႇပွင်ႇဢမ်ႇလႅင်း ၸႂ်သုၵ်ႉသၵ်ႉဝႆႉဢေႈ ၸႂ်ႁိုၼ်ႉၸႂ်ႁွၼ်ႉဝႆႉဢေႈ ၸႂ်လိူတ်ႇၸႂ်မႆႈဝႆႉႁေ ၼွၼ်းၵေႃႈဢမ်ႇလပ်းႁေ ဝူၼ်ႉၼမ်ၼႃႇႁေ ၵၢၼ်ၵေႃႈဢမ်ႇၶႂ်ႈႁဵတ်း တၢင်းၵိၼ်ၵေႃႈဢမ်ႇၶႂ်ႈၵိၼ်ႁေၼႆႉ ၼင်ႇၵႃႈတၢင်းပဵၼ်ဢၼ်ဝႃႈမႃးၼႆႉ ဢၢပ်ႇၵမ်းလဵဝ်ၶႃႈၼႃႇ ဢၢပ်ႇၵမ်းလဵဝ် ၵႂႃႇသိုဝ်ႉၵိူဝ်မႃးႁေၸွႆႉ ယဝ်ႉၵေႃႈ သိုဝ်ႉဢၼ်ၼႆႉမႃးထူင်ၼိုင်ႈ ၼႆႉ သိုဝ်ႉၼႆႉမႃးထူင်ၼိုင်ႈၼႃႇ မႃးသႂ်ႇၼႂ်းၼမ်ႉႁေဢၢပ်ႇၵမ်းလဵဝ်ၶႃႈ။ ဢၼ်ၼႆႉပိူၼ်ႈၶၢႆၼႂ်းသႅဝ်ႇဝႅၼ်ႇၶႃႈၼေႃႈ ၶၢႆၼႂ်းသႅဝ်ႇဝႅၼ်ႇၶႃႈ။ ပေႃးမိူင်းထႆးၼႆႉ ၶၢႆၼႂ်းလၢၼ်ႉသႅဝ်ႇဝႅၼ်ႇ ထႆႇထၢတ်ႈပုင်ၵႂႃႇလႄႈ ပေႃးဢမ်ႇႁူႉၸၵ်းၵေႃႈၼႃႇ ပေႃးထၢတ်ႈပုင်ၵႂႃႇလႄႈ ၵႂႃႇၼႄပိူၼ်ႈၼႃႇ သိုဝ်ႉမဵဝ်းၼႆႉၶႃႈ ၼႆၼႃႇ ၼႆၼႃႇ သိုဝ်ႉမဵဝ်းၼႆႉၶႃႈ ၼႆၼႃႇ။ ပေႃးဢဝ်ထၢတ်ႈပုင်ၵႂႃႇလႄႈ လုၵ်ႈႁၵ်ႉတင်းသဵင်ႈ လုၵ်ႈႁၵ်ႉၵဝ်တင်းသဵင်ႈဢိူၺ်း ပေႃးဢဝ်ထၢတ်ႈပုင်ဝႆႉၼႂ်းၽူင်းသူလႄႈ ၼႆႉပဵၼ်ဢၼ်လီတႄႉတႄႉၼႃႇ။ ဢၢပ်ႇၼမ်ႉမဵဝ်းၼႆႉၼႃႇ လၢင်ႉပႅတ်ႈ ဢၼ်ပိူၼ်ႈလိၵ်ႈၼၢမ်ႇႁဝ်း ဢၼ်ပိူၼ်ႈဢွႆႇ ဢၼ်ၵိၼ်ၺႃး ဢၼ်ဝူၺ်ႇဢၼ်ႁၢင်ႈ ဢၼ်ပိူၼ်ႈလိၵ်ႈၼၢမ်ႇႁဝ်း ဢၼ်ပိူၼ်ႈဢဝ်ၸိုဝ်ႈႁဝ်းၵႂႃႇႁဵတ်းဢမ်ႇလီ ၸိူဝ်းၼၼ်ႉၼႃႇ ဢၢပ်ႇ ပေႃးဢၢပ်ႇပေႃးၼႆ ပေႃးဢၢပ်ႇၼမ်ႉဢၼ်ၼႆႉပေႃးၼႆၸိုင် တူဝ်ဝဝ်ၸႂ်ဝဝ်ၼႃႇ ဝဝ်တူဝ်ဝဝ်ၶိင်းၵမ်းလဵဝ်ၶႃႈ။ ပေႃႉထၢတ်ႈပုင်ၵႂႃႇလႄႈ ပေႃႉထၢတ်ႈပုင်ဢဝ်လႄႈ ပေႃႉထၢတ်ႈပုင်ႁေၵႂႃႇႁႃသိုဝ်ႉ။ ပေႃးဢမ်ႇမေႃသိုဝ်ႉၵေႃႈ သင်ႇမႃးပေႃႈသြႃႇၼႃႇ ပေႃႈသြႃႇတေသူင်ႇပၼ်သူၸဝ်ႈၼႃႇ။ သူင်ႇလႆႈၵူႈတီႈ ၼႂ်းမိူင်းတႆး ၼႂ်းမိူင်းထႆး သွင်မိူင်းၼႆႉ သူင်ႇပၼ်လႆႈၵူႈတီႈၶႃႈၼႃႇ။ ၼၼ်ႉၼႃႇ ၼႄသူၸဝ်ႈၵႃႈၼႆႉယဝ်ႉ သူၸဝ်ႈလူဝ်ႇပဵၼ်ၵူၼ်းလၵ်းလႅမ် လူဝ်ႇပဵၼ်ၵူၼ်းလႅတ်း ပေႃးပိူၼ်ႈလၢတ်ႈပၼ်ဢၼ်လီ ဢမ်ႇယုမ်ႇယႃႇပေဝႃႈလႃးလႃး ဢမ်ႇယုမ်ႇယႃႇပေဝႃႈလႃးလႃး ၸၢမ်းႁဵတ်းတူၺ်းႁေပွၵ်ႈ သူၸဝ်ႈတေႁၼ်ဢၵျူဝ်းၵမ်းလဵဝ်ၵႃႈ။ ယႃႇပေဝႃႈဢမ်ႇယုမ်ႇ ယႃႇပေဝႃႈ ပေႃႈသြႃႇဝႃႈလူး ၵူၼ်းၼႆႉလူဝ်ႇႁၵ်ႉၵၼ်ဢေႃႈ လူဝ်ႇႁၵ်ႉၵၼ်ဢေႃႈ။ ပေႃးၵူၼ်းၸင်းၵၼ်ၼႆႉ မၼ်းထွမ်ႇ ပိူၼ်ႈလၢတ်ႈၵေႃႈဢမ်ႇထွမ်ႇ ပိူၼ်ႈၸႂ်ႉၵေႃႈဢမ်ႇႁဵတ်းဢႃႈ။ ပေႃးၵူၼ်းၸင်းၵၼ် ပိူၼ်ႈသွၼ်ၵေႃႈဢမ်ႇဢဝ်ၼႃႇ။ ပေႃးၵူၼ်းႁၵ်ႉၵၼ်ၼႆႉ ယိုၼ်ႈပၼ်သင်ၵေႃႈ ႁႂ်ႈထွမ်ႇ ႁႂ်ႈထွမ်ႇ။ ပိူၼ်ႈဢၢပ်ႇၼမ်ႉမႃးလုၵ်ႈ ဢဝ်သႂ်ႇၼမ်ႉ ၼမ်ႉႁႂ်ႈဢၢပ်ႇၼမ်ႉၼၼ်ႉၼႃႇ လုၵ်ႈတေဢၢပ်ႇၵႃႈလႂ်လႃႇ ႁႃႉ ထွတ်ႇၶူဝ်းဢၢပ်ႇၼႃႇ ဢၢပ်ႇၼႂ်းႁွင်ႈၼမ်ႉၵေႃႈ ဢၢပ်ႇတၢင်းလင်ႁိူၼ်း ပေႃးဝၢင်းလႆႈထွတ်ႇၶူဝ်းမူတ်း ဝႆႉၵိုတ်းၵူၼ်းပွတ်းၵၼ်ၼႃႇ ဢၢပ်ႇၼမ်ႉမႃးၼႆႉ ဢၢပ်ႇၼမ်ႉ ဢၢပ်ႇၼမ်ႉမႃး တေဢၢပ်ႇၵႃႈလႂ်လုၵ်ႈ ပေႃးဢၢပ်ႇၼႃႈႁိူၼ်းၼႆ ဢၢႆပိူၼ်ႈ ဢၢပ်ႇတၢင်းလင်ႁိူၼ်း။ ဢၢပ်ႇၼမ်ႉၼႃႇ ဢၢပ်ႇတၢင်းလင်ႁိူၼ်းၼႃႇလုၵ်ႈ သျႄးပၼ်ယဝ်ႉၶႃႈၼႃႇ သျႄးၼမ်ၼမ်ဢႃႉ သျႄးၼိုင်ႈၵေႃႈ 10 သျႄး။ ဝၢၼ်ႈမိူင်းႁဝ်း ဝၢၼ်ႈၼႃးႁဝ်း တႆးၵေႃႉႁဝ်း ပီႈၼွင်ႉႁဝ်း တေၶိုၼ်ႈယႂ်ႇမႂ်ႇသုင်ၶႃႈ။ ၽူႈထွမ်ႇငိၼ်းႁဝ်းၶဝ် တေၶိုၼ်ႈယႂ်ႇမႂ်ႇသုင် ႁဵတ်းၸိူင်ႉၼႆၶႃႈ။ ပီၵၢႆၼႆႉ ၶႃႈဢွၵ်ႇမႃးလၢတ်ႈ ၵူၼ်းသျႄးမၼ်းမီးႁဵင်ပၢႆၶႃႈ။ ပေႃးသူၸဝ်ႈၶႂ်ႈ ပေႃးသူၸဝ်ႈဢမ်ႇယုမ်ႇ သူၵေႃႈၶဝ်ႈၵႂႃႇတူၺ်းၼႂ်းယူႇထုပ်ႉလႄႈ ၵူၼ်းသျႄးမၼ်းမီးႁဵင်ပၢႆၶႃႈၼႆႉ။ လႄႈၵေႃႈ ၵူၼ်းထွမ်ႇၼႆႉ ဢၢၼ်ႇသႅၼ်ၼိုင်ႈၼႃႇ ဢၢၼ်ႇသႅၼ်ၼိုင်ႈ ၵူၼ်းထွမ်ႇ။ ၵူၺ်းၵႃႈ ၶႃႈဝႃႈ ပီၼႆႉသမ်ႉ တႆးၵေႃႉမႂ်ႇ မီးမႃးထႅင်ႈ ၶႃႈၵေႃႈ ဢဝ်မႃးလၢတ်ႈထႅင်ႈၼႃႇ။ သျႄးလႄႈ သျႄးၼမ်ၼမ်ၼႃႇ သျႄးပၼ်ၼမ်ၼမ် ပုၼ်ႈတႃႇတူဝ်ၸဝ်ႈၵဝ်ႇလႆႈလီၵူၺ်းၼႃႇ ပုၼ်ႈတႃႇတူဝ်ၸဝ်ႈၵဝ်ႇလႆႈၶိုၼ်ႈယႂ်ႇမႂ်ႇသုင် ပုၼ်ႈတႃႇတူဝ်ၸဝ်ႈၵဝ်ႇလႆႈပဵၼ်ၵူၼ်းမီးငိုၼ်းမီးၶမ်း ပုၼ်ႈတႃႇတူဝ်ၸဝ်ႈၵဝ်ႇပဵၼ်ၵူၼ်းလႆႈယူႇလီၵိၼ်ဝၢၼ် ပုၼ်ႈတႃႇတူဝ်ၵဝ်ႇပဵၼ်ၵူၼ်းလႆႈၵၢမ်ႇလီ လၢပ်ႈလီ လၢပ်ႈလီ ၵၢမ်ႇလီ ၵုသူဝ်ႇလီၵူၺ်း ဢမ်ႇၸႂ်ႈတႃႇပိူၼ်ႈ ပဵၼ်ပုၼ်ႈတႃႇတူဝ်ၵဝ်ႇလႆႈလီၶႃႈ။ ဢၼ်ၼႆႉ ဢၼ်မႃးလၢတ်ႈပၼ်မိူဝ်ႈၼႆႉၶႃႈၼႃႇ ဢမ်ႇၸႂ်ႈၽွၼ်းလီတႃႇပိူၼ်ႈ ဢမ်ႇၸႂ်ႈဢၵျူဝ်းပိူၼ်ႈ ပဵၼ်ဢၵျူဝ်းတႃႇတူဝ်ၵဝ်ႇ ပဵၼ်ၽွၼ်းလီတႃႇတူဝ်ၵဝ်ႇ လႆႈလီၼႃႇ။ ဢမ်ႇႁၵ်ႉၵေႃႈ ယိူၼ်ႉၸႂ်သျႄး ႁႂ်ႈပိူၼ်ႈႁၼ်ၼႃႇ။ ဢမ်ႇႁၵ်ႉၵေႃႈ ယိူၼ်ႉၸႂ်သျႄး၊ ႁၵ်ႉၵေႃႈယဝ်ႉ ဢမ်ႇႁၵ်ႉၵေႃႈယဝ်ႉ ယွၼ်းႁႂ်ႈသျႄးလႃႈ။ ပေႃးဝႃႈတေမီးဢၵျူဝ်းတႃႇၵူၼ်းတၢင်ႇၵေႃႉ ဢမ်ႇယုမ်ႇၵေႃႈယဝ်ႉ ယုမ်ႇၵေႃႈယဝ်ႉ သျႅၼ်းတေႃႈသျႄးပၼ်သေၵမ်းၶႃႈ။ ပေႃးသျႄးပၼ်ယဝ်ႉၵေႃႈ ပိူၼ်ႈတၢင်ႇၵေႃႉၼၼ်ႉ တေလႆႈၸႂ်ႉပဵၼ်ၽွၼ်းလီၶႃႈ။ ယွၼ်းမဵတ်ႉတႃႇ ယွၼ်းမဵတ်ႉတႃႇယၵ်ႉၶၢမ်ႇ ယႂ်ႇယႂ်ႇၼမ်ၼမ်။ ဢမ်ႇႁၵ်ႉၶႃႈၵေႃႈ သျႄးပၼ်သေၵမ်း၊ ၸင်းၶႃႈၵေႃႈ သျႄးပၼ်သေၵမ်း၊ ႁၵ်ႉၶႃႈၵေႃႈ သျႄးပၼ်သေၵမ်း၊ ယုမ်ႇပေႃႈသြႃႇမိူင်းလီၼႆၵေႃႈ သျႄးပၼ်သေၵမ်း၊ ဢမ်ႇယုမ်ႇပေႃႈသြႃႇမိူင်းလီၼႆၵေႃႈ သျႄးပၼ်ၶႃႈ။ ၶႂ်ႈယုမ်ႇၵေႃႈလႆႈ ဢမ်ႇၶႂ်ႈယုမ်ႇၵေႃႈလႆႈ ႁၵ်ႉၵေႃႈလႆႈ ဢမ်ႇႁၵ်ႉၵေႃႈလႆႈ ၵူၺ်းၵႃႈ ယွၼ်းႁႂ်ႈသျႄးပၼ်ၶႃႈ။ ပေႃးသူၸဝ်ႈသျႄးၵႂႃႇၼႆ ဢၵျူဝ်းတေၵႂႃႇၶိုၼ်ႈတီႈၵူၼ်းတင်းၼမ်ၶႃႈဢေႃႈ။ ၵူၼ်းတင်းၼမ် မီးၼမ်ၼႃႇ၊ ၵူၼ်းၶႂ်ႈမီးငိုၼ်း ၵူၼ်းၶႂ်ႈလၢပ်ႈလီ ၵူၼ်းၶႂ်ႈၵၢမ်ႇလီ မီးၼမ်ၼႃႇ။ ၵူၺ်းၵႃႈ ၵူၼ်းဢၼ်တေမီးတိုဝ်ႉတၢင်းလႆႈယိၼ်းပေႃႈသြႃႇလၢတ်ႈၼႆႉ ၵႄႇဢိူဝ်ႈ ၵႄႇဢိူဝ်ႈ။ ပေႃးဝႃႈ ပေႃႈသြႃႇတူၺ်းယူႇၼႆႉ ၵူၼ်းၶဝ်ႈမႃးတူၺ်းၼႆႉ မီး 65 ၵေႃႉ 56 ၵေႃႉ ယင်းဢမ်ႇထိုင်ပၢၵ်ႇ ယင်းဢမ်ႇထိုင်ႁဵင်။ ၵူၼ်းမိူင်းတႆးႁဝ်းမီး 14 လၢၼ်ႉ တင်းမူတ်းၼႃႇ မီး 14 လၢၼ်ႉ ပႃးၵူႈၸၢဝ်းၶိူဝ်း မီး 14 လၢၼ်ႉ။ ၵူၼ်းၼႂ်းမိူင်းတႆးႁဝ်းမီး 14 လၢၼ်ႉ မေႃၵႂၢမ်းတႆးၵူႈၵေႃႉ။ ၵူၺ်းၵႃႈ ပေႃးဝႃႈသူၸဝ်ႈ လႆႈႁၼ်လႆႈယိၼ်းၵေႃႈ ၶႃႈယွၼ်းႁႂ်ႈသူၸဝ်ႈ ဝႆႉၸႂ်ငိုၼ်းၸႂ်ၶမ်း ဝႆႉၸႂ်လီၸႂ်ငၢမ်း ဢဝ်မိုဝ်းႁၢင်ႈလီ ႁၢင်ႈလီသူၸဝ်ႈ တဵၵ်းသျႄးပၼ် ႁႂ်ႈၵူၼ်းတင်းၼမ်လႆႈႁၼ်သေၵမ်းၶႃႈ။ ပုၼ်ႈတႃႇလႆႈမၢၵ်ႈလႆႈမီး မီးငိုၼ်းမီးၶမ်း လႆႈလၢပ်ႈလီ လႆႈၵုသူဝ်ႇလီ လႆႈၼႃႈၵၢၼ်လီ ၶိုၼ်ႈယႂ်ႇတူဝ်းတွၼ်းၶႃႈ။ ဢၼ်ၶႃႈလၢတ်ႈမိူဝ်ႈၼႆႉ ပဵၼ်ၶႃႈမႃးလူႇပၼ် ၵူၼ်းဢၼ်မေႃထွမ်ႇၵႂၢမ်းတႆး ၵူႈၵေႃႉၶႃႈ။ ၽႂ်လႂ်မေႃထွမ်ႇၵႂၢမ်းတႆး ၽႂ်လႂ်ထွမ်ႇၵႂၢမ်းတႆး ႁူႉတီႈပွင်ႇမၼ်းၵေႃႈ ထွမ်ႇယဝ်ႉၵေႃႈ ဢဝ်ၵႂႃႇၸႂ်ႉတိုဝ်းလႆႈၶႃႈ။ မီးၽွၼ်းလီတႄႉတႄႉၶႃႈၼႃႇ။ ဢမ်ႇဝႃႈၸၢဝ်းၶိူဝ်းလႂ် တီႈၼႂ်းဝၢၼ်ႈၶႃႈၼႆႉ မၢၼ်ႈၵေႃႈလၢတ်ႈၵႂၢမ်းတႆးၼႃႇ၊ ဝႃႉၵေႃႈလၢတ်ႈၵႂၢမ်းတႆး၊ ပလွင်ၵေႃႈလၢတ်ႈၵႂၢမ်းတႆး၊ ယၢင်းၵေႃႈလၢတ်ႈၵႂၢမ်းတႆးၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းႁူႉတီႈပွင်ႇမၼ်းၼၼ်ႉ ႁဝ်းၵေႃႈသျႄး ႁႂ်ႈပိူၼ်ႈလႆႈႁူႉလႆႈႁၼ် ၼမ်ၼမ်ၼႃႇ၊ ယွၼ်းႁႂ်ႈပိူၼ်ႈႁၼ်ၼမ်ၼမ်၊ ယွၼ်းႁႂ်ႈပိူၼ်ႈႁူႉၼမ်ၼမ်။ ၵူၼ်းမီးငိုၼ်းတေလႆႈၼမ်ၶိုၼ်ႈ ၼမ်ၶိုၼ်ႈ။ ၵမ်ႈၽွင်ႈၼႆႉ ၶတ်းၸႂ်ၼႃႇ၊ ၶတ်းၸႂ်ႁႃငိုၼ်း၊ မိူင်းလႅင်းလပ်းသိင်ႇ ၶတ်းၸႂ်ႁႃငိုၼ်း ၶတ်းၸႂ်ႁႃငိုၼ်း။ ၵူၺ်းၵႃႈ ဢလူဝ်း ႁႃမႃးပီယၢဝ်းၶၢဝ်းႁိုင်ယဝ်ႉ၊ ပီလႄႈပီ ၸိုင်မိူၼ်ၼႆလႃႇ ပေႃႈသြႃႇၼႃႇ။ မိူဝ်ႈၼႆႉ ပေႃႈသြႃႇဢဝ်လၢႆး ႁႂ်ႈသူၸဝ်ႈလႆႈ မိူၼ်ၸိူင်ႉမွၵ်ႇၵီႈၼၼ်ႉၼႃႇ၊ ႁႂ်ႈသူ မိူၼ်ၸိူင်ႉမွၵ်ႇၵီႈၼၼ်ႉ၊ ႁႂ်ႈလၢပ်ႈသူၸဝ်ႈလီ၊ ႁႂ်ႈသူၸဝ်ႈလႆႈငိုၼ်းၼမ်၊ ႁႂ်ႈသူၸဝ်ႈမၢၵ်ႈမီးၼမ်လိူဝ်ၵဝ်ႇ၊ ယူႇလီၵိၼ်ဝၢၼ်၊ တူဝ်ၵျေႃႇၸႂ်ၵျေႃႇ၊ ၵႂႃႇတၢင်းလႂ်ၵေႃႈ ၵျေႃႇၸႂ်သိူဝ်းၸႂ်၊ ယူႇတီႈလႂ်ၵေႃႈ ၵူၼ်းႁၵ်ႉၼမ် ၵူၼ်းၸွႆႈၼမ်၊ ႁႃငိုၼ်းၵေႃႈလႆႈငၢႆႈ၊ ၵႃႉၶၢႆၵေႃႈ မီးသုၼ်ႇမီးလၢပ်ႈ၊ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇႁိူဝ်ႈႁိူင်း၊ ယူႇမိူင်းလႂ်ၵေႃႈ ၵတ်းယဵၼ်၊ တၢင်းမၢၵ်ႈမီးတဵမ်ထူၼ်ႈ၊ ၼႃႈႁိူၼ်းမူၼ်းလီၼႃႇ။ ၶႂ်ႈမီးၸူၵ်ႈမီးလၢပ်ႈၼႃႇ၊ ဢၢပ်ႇလႄႈလုၵ်ႈ၊ ဢၢပ်ႇဢၼ်ၼႆႉလႄႈၼႃႇ၊ ဢၢပ်ႇဢၼ်ၼႆႉလႄႈ။ ၵမ်းၼႆႉ တွၼ်ႈထီႉသွင်ၵေႃႈ ဢဝ်ၵႃႈၼႆႉၵွၼ်ႇ၊ သိုပ်ႇတွၼ်ႈထီႉသၢမ် ႁဝ်းတေတူၺ်းမၢႆၽူင်းဢႃႈ ၵမ်းၼႆႉ။ ပေႃႈသြႃႇတေတူၺ်းပၼ်မၢႆၽူင်း ၸိူဝ်းထၢမ်ၶဝ်ႈမႃးၼႃႇ။ 064-501-4451 ႁႃမႂ်ႇၶႃႈ။ 0659576154 ႁႃမႂ်ႇၶႃႈ။ ၶႂ်ႈလႆႈပပ်ႉမႁႃႇပုတ်ႈတႅင်ႇ မီးၶႃႈဢေႃႈ၊ သင်ႇၶႃႈမႃးၼႃႇ၊ မႁႃႇပုတ်ႈတႅင်ႇ မီးဢေႃႈ။ ၶႂ်ႈလႆႈပပ်ႉထမ်ႇမၸၵ်ႉၵျႃႇ မီးၶႃႈဢေႃႈ၊ သင်ႇၶႃႈမႃးၼႃႇ၊ ပပ်ႉထမ်ႇမၸၵ်ႉၵျႃႇ မီးၶႃႈ။ ၶႂ်ႈလႆႈပပ်ႉၵႃႇထႃႇၸိင်ႇတႃႇမုၼိ သင်ႇမႃးၶႃႈ၊ မီးၶႃႈ ပပ်ႉၵႃႇထႃႇၸိင်ႇတႃႇမုၼိ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇၶႃႈ၊ ယိၼ်းၸူမ်းမိူၼ်ၵၼ်ၶႃႈ။ သျႄးယဝ်ႉၶႃႈ၊ သျႄးလူင်းၼႂ်းၵုမ်ႇၶႃႈ။ ဢေႃႈၶႃႈ၊ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ၊ ႁပ်ႉထွမ်ႇယူႇၶႃႈ၊ ၶွပ်ႈၸႂ်ၶႃႈ၊ ၸူမ်းၶႃႈ။ သျႄးယဝ်ႉၶႃႈ ပေႃႈသြႃႇ၊ ယိၼ်းၸူမ်းၶႃႈ။ ၶႂ်ႈမီးလၢပ်ႈၶႃႈ ပေႃႈသြႃႇ။ ဢေႃႈ ၶႂ်ႈမီးလၢပ်ႈၵေႃႈ ၶႂ်ႈမီးလၢပ်ႈၵေႃႈ ႁဵတ်းမိူၼ်ပေႃႈသြႃႇလၢတ်ႈမႃး မိူဝ်ႈၼႆႉလႄႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 3 ပီၶရိတ်ႉ 2022 ပီသႃႇသၼႃႇ 2565 ၼေႃႈ။ မိူဝ်ႈၼႆႉ ပေႃႈသြႃႇမိူင်းလီ လၢတ်ႈပၼ် လွၵ်းလၢႆး ၸွႆႈတူဝ်ၵဝ်ႇလႆႈလီ ၸွႆႈတူဝ်ၵဝ်ႇလႆႈလၢပ်ႈႁႅင်း ၸွႆႈတူဝ်ၵဝ်ႇၵျေႃႇလီလၢပ်ႈလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇၶႃႈ။ ပေႃးဝႃႈ ၵဵပ်းငိုၼ်းၵေႃႈဢမ်ႇလႆႈ ၸူႉငိုၼ်းၵေႃႈဢမ်ႇလႆႈၵေႃႈ ႁဵတ်းၸိူင်ႉၼႆၶႃႈၼႃႇ။ ပေႃးႁဵတ်းၸိူင်ႉၼႆလႆႈ ၵဵပ်းငိုၼ်းလႆႈၶႃႈ၊ ၵဵပ်းငိုၼ်းလႆႈ ၸူႉငိုၼ်းလႆႈ ၵမ်းလဵဝ်ၶႃႈ။ မိူဝ်ႈၼႆႉ လၢတ်ႈပၼ်လၢႆးယဝ်ႉၶႃႈၼေႃႈ၊ လၢတ်ႈပၼ်ယဝ်ႉၶႃႈ။ တေလႆႈႁဵတ်းၸိူင်ႉႁိုဝ်ၶႃႈၼႆ ထွမ်ႇၼႆႉ ထွမ်ႇမႃးငဝ်းတေႃႇပၢႆလႄႈၼႃႇ၊ ထွမ်ႇမိူဝ်ႈၼႆႉလႄႈ ထွမ်ႇၼမ်ၼမ်။ ထွမ်ႇလၢႆလၢႆပျႃးၼႃႇ၊ ထွမ်ႇယဝ်ႉထွမ်ႇထႅင်ႈ ထွမ်ႇယဝ်ႉထွမ်ႇထႅင်ႈ တေပွင်ႇၸႂ်ၼႃႇ။ ဢၼ်ႁဝ်းလႆႈထွမ်ႇၸိူင်ႉႁိုဝ်ၵေႃႈယဝ်ႉ ႁဝ်းၵေႃႈထွမ်ႇလၢႆလၢႆပျႃး၊ ပေႃးထွမ်ႇပျႃးလဵဝ်လႄႈ ဢမ်ႇပွင်ႇၸႂ် ဢမ်ႇလႅင်းၸႂ်၊ ပေႃးထွမ်ႇသၢမ်ပျႃး လႅင်းၸႂ်ပွင်ႇၸႂ်မႃးယဝ်ႉၶႃႈ။ သျႄးပၼ်ယဝ်ႉၶႃႈ ပေႃႈသြႃႇ ယိၼ်းၸူမ်းၶႃႈ သျႄးယဝ်ႉၶႃႈ။ 081 0466 696။ ၶျႅမ်ႉဢေႃႈၶႃႈ ၸႂ်ႉၼႆႉၼႃႇ။ ၵူၺ်းၵႃႈ ပေႃးမီးငိုၼ်းၼမ်ၼမ်ယဝ်ႉၼႆၵေႃႈ သိုဝ်ႉမႂ်ႇတင်းဢၼ်ၼႃႇ။ မိူဝ်ႈၼႆႉၼႆႉ မီးငိုၼ်းၼေႃႈ တူဝ်ၵျေႃႇၸႂ်ၵျေႃႇ မီးငိုၼ်းမီးၶမ်း။ ၵူၺ်းၵႃႈ ယႃႇပေၸႂ်ႉတေႃႇၸူဝ်ႈတေႃႇပၢၼ်။ ပေႃးၸႂ်ႉတေႃႇၸူဝ်ႈတေႃႇပၢၼ်တႄႉ ဢမ်ႇလႆႈ။ တီႈႁိုင်သုတ်း ၸႂ်ႉလႆႈ 6 ပီၵူၺ်း။ ပေႃးပူၼ်ႉ 6 ပီၵႂႃႇတၢင်းၼႃႈ တေပဵၼ်ယေႃးၵႃႇၼႃႇ၊ ယေႃးၵႃႇတေၼမ်။ ၸႂ်ႉလႆႈႁိုင်သုတ်း 6 ပီၵူၺ်း မိူဝ်ႈၼႆႉၼႃႇ။ မၢင်ၵေႃႉၵေႃႈ ၸႂ်ႉ 3 ပီၵေႃႈ ပႅတ်ႈဢႃႉၼႃႇ။ ပေႃး 3 ပီၼႆႉ မီးငိုၼ်းၼမ်ၵေႃႈ ပႅတ်ႈဢႃႉၼႆႉ ၵေႃႈသိုဝ်ႉမႂ်ႇဢၼ်လီ။ ၶႃႈလႆႈပပ်ႉပလိၵ်ႈၵီး 11 သုၵ်ႈ မီးၶႃႈ၊ ပပ်ႉပလိၵ်ႈၵီး 11 သုၵ်ႈ မီးၶႃႈ။ သင်ႇမႃးၼႃႇ တေသူင်ႇပၼ်ၶႃႈ၊ သူင်ႇပရႆသၼီးပၼ်။ ပပ်ႉပလိၵ်ႈၵီး 11 သုၵ်ႈၼႆႉ မီးၵႃႇထႃႇၼမ်ၼႃႇ၊ ယဝ်ႉၵေႃႈ မီးၵႂၢမ်းသူင်ႇမဵတ်ႉတႃႇ ၽႄမဵတ်ႉတႃႇ ၶၢမ်ႇသိၼ်ႁႃႈ၊ ယဝ်ႉၵေႃႈ မီးၽြႃး 28၊ မီးၵႃႇထႃႇဢွင်ႇပႅတ်ႇပိူင်၊ မီးၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ ယဝ်ႉၵေႃႈ မီးၵႂၢမ်းဝႆႈၽြႃး ၸဵတ်းလုၵ်ႈဝၼ်း ဝၼ်းၽႂ်ဝၼ်းမၼ်းၶႃႈၼႃႇ။ ပလိၵ်ႈၵီး ဢၼ်ပေႃႈသြႃႇႁဵတ်းၶၢႆၼႆႉ လႆႈတူၼ်ႈငဝ်ႈမၼ်းမႃးတီႈ ၸဝ်ႈသြႃႇလူင် ထမ်ႇမၸရိယ ၸဝ်ႈသြႃႇဝႃႇယႃႇမ မိူင်းၵၢဝ်တၢင်ႉယၢၼ်းၶႃႈဢေႃႈ။ 062 063 18811 ဢၼ်ၼႆႉႁႃမႂ်ႇၼႃႇ၊ ဢၼ်ၼႆႉဢမ်ႇၸႂ်ႈလႆႈၶႃႈ။ ၸၢႆးၶိူဝ်းၼႆႉ ၵႂႃႇၸႂ်ႉလိၵ်ႈယူႇၼီႇၶူတ်ႉၼႃႇ။ ၸၢႆးၶိူဝ်းတႅမ်ႈသင်ၵေႃႈဢမ်ႇႁူႉဢႃႉ၊ ပဵၼ်ၸိူင်ႉၼွၼ်းၼၼ်ႉ ႁေႃးဢမ်ႇလႆႈ ဢၢၼ်ႇဢမ်ႇလႆႈ။ ၼွၼ်ဢၼ်ဝႃႈၼၼ်ႉ မၼ်းၸပ်းၵၼ်ၵပ်း ပဵၼ်ၶူၺ်ႇပဵၼ်ၶႆႇ ပဵၼ်ၶူၺ်ႇပဵၼ်ၶႆႇၼႆႉ ပိူၼ်ႈႁွင်ႉဝႃႈၼွၼ်။ လိၵ်ႈဢၼ်ၸၢႆးၶိူဝ်းတႅမ်ႈၼႆႉ ပဵၼ်လိၵ်ႈၼွၼ်ၼႃႇ။ လိၵ်ႈၼွၼ်ၼႆႉ မႃးဢၢၼ်ႇယူႇၼီႇၶူတ်ႉဢမ်ႇလႆႈ၊ ပေႃႈသြႃႇၸႂ်ႉယူႇၼီႇၶူတ်ႉပၢင်လူင်ၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈယဝ်ႉၶႃႈ ပေႃႈသြႃႇႁဝ်း သႃႇထု သႃႇထုၶႃႈ။ ဢေႃႈၶႃႈ 082 369 3429 ဢၼ်ၼႆႉၶႅမ်ႉၶႃႈ လီတႄႉတႄႉၶႃႈ။ 091 655 3612 ဢၼ်ၼႆႉႁႃမႂ်ႇၶႃႈ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ 062 928 4322 ဢၼ်ၼႆႉၸႂ်ႉလႆႈယဝ်ႉၶႃႈ။ 099 145 553 374 ႁႃမႂ်ႇၶႃႈ ႁႃမႂ်ႇၶႃႈ။ 095 578 7083 ႁႃမႂ်ႇၶႃႈ။ 094 712 9288 ႁႃမႂ်ႇၶႃႈ။ 094 924 3820 ႁႃမႂ်ႇၶႃႈ။ ၶႂ်ႈလႆႈသွင်ပပ်ႉ ဢေႃႈ လႆႈၶႃႈ။ ၶႂ်ႈလႆႈသွင်ပပ်ႉၵေႃႈ ဢဝ်ပိူဝ်းပေႃႈသြႃႇၼႆႉ တႅမ်ႈလၢႆးၼႃႇ၊ ပေႃးတႅမ်ႈလၢႆး လၢႆးၶိုၼ်ႈၵမ်းလဵဝ်ၼႃႇ။ ပိူဝ်းပေႃႈသြႃႇၼႆႉၼႃႇ ပဵၼ်ပိူဝ်းလၢႆးဢၼ်ၼႃႇ ပဵၼ်ပိူဝ်းလၢႆး။ တႅမ်ႈၸိုဝ်ႈၼႃႇ၊ ပေႃးတႅမ်ႈၸိုဝ်ႈ လၢႆးၶိုၼ်ႈဢဝ်ၶႃႈ။ 097 942 0823653299 ဢၼ်ၼႆႉလီ။ 0823653361 ဢၼ်ၼႆႉလီၶႃႈ။ ၸႂ်ႈလႄႈ 0858824206 ဢၼ်ၼႆႉႁႃမႂ်ႇၶႃႈ။ 063374368 ၼႆၶႃႈ ႁႃမႂ်ႇၶႃႈ။ 0626596166 ဢၼ်ၼႆႉၸႂ်ႉလႆႈယဝ်ႉၶႃႈ။ 0946958915 ၸႂ်ႉလႆႈယဝ်ႉၶႃႈ။ 0994199751 ၸႂ်ႉလႆႈယဝ်ႉၶႃႈ။ 0942782774 ႁႃမႂ်ႇၶႃႈ ၼႃႈ ႁႃမႂ်ႇၶႃႈ။ 0625389497 ဢၼ်ၼႆႉၸႂ်ႉလႆႈယဝ်ႉၶႃႈ။ 0997256346 မၼ်းမီး 72 ၶႃႈ၊ 72 ၼႆႉ ၽၢၼ်ငိုၼ်းၶႃႈ။ 0805249431 ႁႃမႂ်ႇၶႃႈ။ ဢၼ်ၵူၼ်းဢၼ်မီး 0997256346 ၼႆႉၼႃႇ ၸႂ်ႉလႆႈယူႇ၊ ၵူၺ်းၵႃႈ ငိုၼ်းၼႆႉ ပေႃးလႆႈမႃး မၼ်းတေသဵင်ႈၶိုၼ်းဝႆးၼႃႇ၊ ငိုၼ်းၼႆႉ ပေႃးလႆႈမႃး သဵင်ႈဝႆး။ 091653612 ႁႃမႂ်ႇၶႃႈ။ 0947129288 ႁႃမႂ်ႇၶႃႈ။ ႁႃမႂ်ႇဢႃႈ တင်းသွင်ပိူဝ်း 0916553612 ဢၼ်ၼႆႉမီး 12 တၢင်းပၢႆ။ ၶႃႈ။ 131 ไม่มี มี 631437 อะ ได้ไหม ได้ 631437 เนาะ ครับ โอเค ได้ ลุงจูจะมาเอาพรุ่งนี้เนาะ ครับ ครับ เพราะว่าวันนี้หวยมันอยู่อีกที่หนึ่ง ครับ ยังไม่ได้เอามา ครับผม ครับผม ได้ ครับ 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 0619597884 ၼၼ်ႉၼႆလႄႈၶႃႈ ၸႂ်ႈလႄႈ။ 0660373226 ဢၼ်ၼႆႉ ႁႃမႂ်ႇ။ တီႈဝိူဝ်း 097 ဢမ်ႇတၼ်းလႆႈယိၼ်းၶႃႈ၊ ဢမ်ႇတၼ်းလႆႈယိၼ်း ဢမ်ႇတၼ်းလႆႈယိၼ်းၵေႃႈ 0971458464 ဢၼ်ၼႆႉ ၸႂ်ႉလႆႈၶႃႈ၊ ဢၼ်ၼႆႉလီဢေႃႈ၊ ဢၼ်ၼႆႉလီဢေႃႈၶႃႈ၊ လီတႄႉတႄႉၶႃႈ၊ ၸႂ်ႉလႆႈၼႃႈ။ 0623049655 ဢၼ်ၼႆႉ ႁႃမႂ်ႇၼႃႈ။ 0633256984 ဢၼ်ၼႆႉ ၸႂ်ႉလႆႈၶႃႈ။ 0978955761 ၸႂ်ႉလႆႈၶႃႈ။ 099858457884 ၸႂ်ႉလႆႈၶႃႈ၊ လီၶႃႈ၊ လီ ၸႂ်ႉလႆႈဢႃႈ။ 0989354154 ဢၼ်ၼႆႉၵေႃႈ လီ ၸႂ်ႉလႆႈၶႃႈ။ 0989986156 9 ဢၼ်ၼႆႉ လီဢႃႈ၊ လီတႄႉတႄႉၶႃႈ။ ၸႂ်ႈလႄႈၶႃႈ။ 0652876642 ဢၼ်ၼႆႉႁႃမႂ်ႇၶႃႈ။ 0636686945 ၼႆႉ ၶႅမ်ႉတႄႉတႄႉၼႆႉ လီတႄႉတႄႉၼႆႉ ပၢႆပဵၼ် 45။ ၵူၼ်းဢၼ်မီး 45 ၼႆႉ ဢႃးလူဝ်း ၶႅမ်ႉၼႃႇ၊ ပၢႆပဵၼ် 45 ၼႆႉ ၶႅမ်ႉၼႃႇၶႃႈ။ ပေႃးၵေႃႉလႂ်မီးပၢႆပဵၼ် 45 ၼႆႉၼႃႇ ၶႅမ်ႉ ယုၵ်ႉၼိဝ်ႉပၼ်ၼႃႇ ၶႅမ်ႉတႄႉတႄႉ ပၢႆပဵၼ် 45 ၼႆႉၼႃႇ။ ၵမ်းၼႆႉ ပေႃးပၢႆပဵၼ် 45 ၼႆႉ ဢမ်ႇလူႉဢမ်ႇလႅဝ်ႁေပွၵ်ႈ၊ ၵၢၼ်မၢၵ်ႈမီးၵေႃႈ ဢမ်ႇလူႉဢမ်ႇလႅဝ်၊ ၼႃႈႁိူၼ်းၵေႃႈ ဢမ်ႇလူႉဢမ်ႇလႅဝ်ၶႃႈ။ ပေႃးၽႂ်မီးၽူဝ်ၵေႃႈ ဢမ်ႇလႆႈပႅတ်ႈ၊ ပေႃးၽႂ်မီးမေးၵေႃႈ ဢမ်ႇလႆႈပႅတ်ႈ၊ ၼႃႈႁိူၼ်းၵေႃႈလီၼႃႇ။ ၼႃႈႁိူၼ်းၼႆႉ မၼ်ႈၶူင်း မၼ်ႈၵိုမ်း ယိုၼ်းယၢဝ်း တေႃႇထဝ်ႈ ႁူဝ်ႁွၵ်ႇႁူဝ်သႃး ငႃးသွၼ်ႇႁူမ်ႈၵၼ်ၶႃႈ။ ၵၢၼ်မၢၵ်ႈမီးၵေႃႈ ၶိုၼ်ႈယႂ်ႇမႂ်ႇသုင် ဢမ်ႇလူႉဢမ်ႇသုမ်း ၵွႆႈႁိုင် ၵွႆႈလီ ၵွႆႈႁိုင် ၵွႆႈလီ၊ ၼိုင်ႈႁိုင် ၼိုင်ႈလီ ၼိုင်ႈႁိုင် ၼိုင်ႈလီ လီၶိုၼ်ႈ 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 ၸိူင်ႉၼၼ်ၶႃႈ။ ၵူၺ်းၵႃႈ ပေႃးထၢမ်ဝႃႈ ႁဵတ်းသင်သမ်ႉ ႁႃသိုဝ်ႉၸိူင်ႉၼၼ်လႃႇၼႆ မၼ်းႁႃယၢပ်ႇၶႃႈ၊ မၼ်းဢမ်ႇလႃႈလီၺႃး မၼ်းဢမ်ႇလႃႈလီမီးၶႃႈ။ ပၢႆပဵၼ် 45 ၼႆႉ မၼ်းဢမ်ႇလႃႈလီမီး မၼ်းႁႃယၢပ်ႇၶႃႈ။ ၵႆၵႆၵေႃႈ မီးၼိုင်ႈၵေႃႉ ပိူၼ်ႈဝႃႈ ၵေႃႉလႂ်သိုဝ်ႉလႆႈၵေႃႈ ၵေႃႉၼၼ်ႉလႄႈလီ မိူၼ်ၼင်ႇ ၶုတ်းလိၼ်ၺႃးၶမ်းၼႆဝႃႈ၊ ၵႂႃႇၶုတ်းလိၼ်ႁႂ်ႈၺႃးၶမ်း၊ ၵႂႃႇၶုတ်းၵွင်သၢႆး သမ်ႉၺႃးပုတ်းၶမ်းၼႆဝႃႈ၊ ၵႂႃႇၶုတ်းသူၼ် သမ်ႉၺႃးမေႃႈဢုမ်ၶမ်းၼႆဝႃႈ။ ၵူၼ်းၵေႃႉလႂ်လႆႈၵေႃႈ ၵူၼ်းၵေႃႉၼၼ်ႉၵၢမ်ႇလီၶႃႈ။ ဢမ်ႇၼပ်ႉတေႃႈမီးၶႃႈ၊ ၵူၼ်းဢၼ်တေသိုဝ်ႉလႆႈပၢႆ 45 ၼႆႉ ဢမ်ႇၼပ်ႉတေႃႈၵႄႇၼႃႇ လၢႆလၢႆၵေႃႉ ၸင်ႇၵွႆႈမီးၼိုင်ႈၵေႃႉ။ ပေႃႈသြႃႇဢၢၼ်ႇမႃးတင်းဝၼ်းတင်းဝၼ်းၼႃႇ ပေႃႈသြႃႇႁူႉ။ မိူဝ်ႈၼႆႉဢၢၼ်ႇထိုင်ၵၢင်ၼႂ်တဵမ်ၸဝ်ႉ မိူဝ်ႈလဵဝ်တိုၵ်ႉႁၼ်ဢၼ်လဵဝ်ၼႆႉ ပၢႆပဵၼ် 45။ ၵေႃႉလႂ်မၢႆၽူင်းပၢႆပဵၼ် 45 ၼႆႉ ၵေႃႉၼၼ်ႉၼႃႇ လီတႄႉတႄႉၼႃႇ။ ၼႃႈႁိူၼ်းဢမ်ႇလူႉဢမ်ႇလႅဝ်၊ ၽူဝ်ၵေႃႈဢမ်ႇလႆႈပႅတ်ႈမေး မေးၵေႃႈဢမ်ႇလႆႈပႅတ်ႈၽူဝ်။ ဢၼ်ၼႆႉထီႉၼိုင်ႈဢႃႉ ၼႃႈႁိူၼ်းဢမ်ႇလူႉ။ ၵၢၼ်မၢၵ်ႈမီး ဢမ်ႇလူႉ ဢမ်ႇလႅဝ် ဢမ်ႇသုမ်းၼႃႇ၊ လီၶိုၼ်ႈ လီၶိုၼ်ႈ လီၶိုၼ်ႈၼႃႇ။ ထီႉသွင် လွင်ႈၵၢၼ်ငၢၼ်း လွင်ႈယူႇသဝ်း လွင်ႈတၢင်းႁူႉ တၢင်းလၵ်းလႅမ် ၸိူဝ်းၼႆႉ တူဝ်းတွၼ်းၵူႈဝၼ်းၶႃႈ။ ၵူၼ်းဢၼ်မီးပၢႆပဵၼ် 45 ၼႆႉ ၽႂ်ၵေႃႈၶႂ်ႈလႆႈၵူႈၵေႃႉ ပၢႆပဵၼ် 45 ၵူၺ်းၵႃႈႁႃယၢပ်ႇ။ ဢမ်ႇၼပ်ႉတေႃႈမီး ပေႃးၽႂ်မီးၵေႃႈ ပိူၼ်ႈၵေႃႈဢမ်ႇၶၢႆၼႃႇ၊ ၵႂႃႇႁႃသိုဝ်ႉၵေႃႈ ဢမ်ႇလႃႈလီမီးၶႃႈ။ ၼႆၶႃႈ 45 ၵေႃႈၼႆ တူၺ်းၵႂႃႇထႅင်ႈတၢင်းၼႃႈ။ 0944395869 ၸႂ်ႈလႄႈၶႃႈ။ 0806633836 ၸႂ်ႈလႄႈၶႃႈ။ ၵူၺ်းၵႃႈ ပေႃးပဵၼ် 06 ၼႆႉ ၸၢႆႇငိုၼ်းလူင် ၵျိူၵ်ႈသိုဝ်ႉၶွင်ၵႃႈၼႃႇ၊ ၵျိူၵ်ႈၸႂ်ႉၶွင်ၵႃႈ ၶွင်မီးၵႃႈၶၼ်ယႂ်ႇ ၸၢႆႇငိုၼ်းလူင် တၢင်းႁၵ်ႉဢမ်ႇလီ ပၢႆးယူႇလီဢမ်ႇလီၼႃႇ၊ ပၢႆးယူႇလီဢမ်ႇလီ ပၢႆးယူႇလီ ယေႃးၵႃႇၼမ် မီးငိုၼ်းမႃးၵေႃႈ ၸၢႆႇပူၺ်ႇ ၸၢႆႇငၢႆႈ သုမ်းငၢႆႈ သဵင်ႈငၢႆႈ ၸႂ်ငၢႆႈ တၢင်းႁၵ်ႉၵေႃႈဢမ်ႇလီၼႃႇ။ 06 ၼႆႉၼႃႇ 0629694917 ဢၼ်ၼႆႉလီ။ 082785417 ဢၼ်ၼႆႉလီ။ 0926939995 ဢၼ်ၼႆႉလီ။ 0615393771 ႁႃမႂ်ႇၵႃႈ။ 0948947458 ၸႂ်ႈလႄႈၶႃႈ။ 0945723055 ႁႃမႂ်ႇၶႃႈ။ 0828785417 ၸႂ်ႈလႄႈၶႃႈ။ 0804826253 ၸႂ်ႈလႄႈၶႃႈ။ 0946425 ၸႂ်ႈလႄႈၶႃႈ။ ဢၼ်ပဵၼ် 04 ၼႆႉ 0440 ၼႆႉ မၼ်းမႅၼ်ႈၵူၼ်းႁဵတ်းၶၢဝ်ႇၵူၺ်း၊ ၵူၼ်းဢၢၼ်ႇၶၢဝ်ႇ ၵူၼ်းႁဵတ်းၶၢဝ်ႇၼႆႉ ပေႃးၶဝ်ၸႂ်ႉ 4004 ၼႆႉ ၶဝ်လႆႈၶၢဝ်ႇလီၼႃႇ၊ ၶဝ်မီးၶၢဝ်ႇတႃႇသေႇ၊ ၶၢဝ်ႇဢၼ်တႃႇတေတၢင်ႇလၢတ်ႈၼႆႉ ၶဝ်မီးတႃႇသေႇ၊ ပေႃးၶဝ်ၸႂ်ႉ 4004 ၼႆႉၼႃႇ။ ၵူၺ်းၵႃႈ ပေႃးဢမ်ႇၸႂ်ႈၵူၼ်းႁဵတ်းၶၢဝ်ႇတႄႉ ဢမ်ႇလူဝ်ႇၸႂ်ႉၵူၺ်း 4004 ၼႆႉ ဢမ်ႇလူဝ်ႇၸႂ်ႉ၊ မၼ်းဢမ်ႇပၼ်ၽွၼ်းလီ။ ပေႃးႁိုင်မႃးၼႆႉ ၵူၼ်းၼႆႉတေပဵၼ်ၵူၼ်းလူင်လူင်လိုမ်းလိုမ်း လိုမ်းၼႃႈလိုမ်းလင် ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပဵၼ်ၵူၼ်းႁဵတ်းၶၢဝ်ႇ ၶၢႆၵိၼ်ၶၢဝ်ႇတႄႉ လူဝ်ႇမႅၼ်ႈၼႃႇ။ ပေႃးဢမ်ႇၸႂ်ႈၵူၼ်းႁဵတ်းၵိၼ်ၶၢဝ်ႇ ၶၢႆၵိၼ်ၶၢဝ်ႇတႄႉ ဢမ်ႇလူဝ်ႇၸႂ်ႉၼႃႇ၊ မၼ်းဢမ်ႇမႅၼ်ႈႁဝ်း။ 0615393371 ႁႃမႂ်ႇၶႃႈ။ 0946616425 ၸႂ်ႈလႄႈၶႃႈ။ 0926614580 ႁႃမႂ်ႇၶႃႈ။ 0942621775 ႁႃမႂ်ႇၶႃႈ။ 0816937129 ႁႃမႂ်ႇၶႃႈ။ ၵူၼ်းႁဵတ်းၵၢၼ်ၶၢဝ်ႇ ၵူၼ်းၶၢႆၵိၼ်ၶၢဝ်ႇၼႃႇ ၶဝ်လူဝ်ႇ 0440 မၼ်းပဵၼ်ၼႃႈၵၢၼ်ၶဝ် ဢၼ်ၼၼ်ႉတႄႉလီၼႃႇ။ ၵူၼ်းႁဵတ်းၵၢၼ်ၶၢဝ်ႇၼႆႉ 045 ၼႃႇ 045 045 မႅၼ်ႈၶဝ်သုတ်းဢႃႉ။ ပေႃးဝႃႈ 45 ၼၼ်ႉ ပဵၼ်ပိင်ႇၺႃႇ တၢင်းလၢတ်ႈတၢင်းၸႃၶႅမ်ႉ 45 ၼႆႉၼႃႇ။ ၵႃႈၼႂ်း 04 ၼႆႉ ပဵၼ်လႆႈၶၢဝ်ႇ လႆႈၸွမ်း ၵႃႈလႂ်မီးလိူင်ႈမီးလၢဝ်း မီးလွင်ႈမီးတၢင်းၼႆႉ ၶဝ်ႁူႉၼႃႇ ၶၢဝ်ႇၼႆႉၼႃႇ။ ပိူၼ်ႈပွင်ႇမႃးပၼ်ၵမ်းလဵဝ် ပိူၼ်ႈပွင်ႇမႃး လၢတ်ႈမႃးပၼ်ၶဝ်ၵမ်းလဵဝ်ၼႃႇ။ ၼၼ်ႉၼႃႇ 045 ၼႆႉ ၵူၼ်းႁဵတ်းၵၢၼ်ၶၢဝ်ႇၶဝ်ၵူၺ်းၼႃႇ။ 0946616425 ၸႂ်ႈလႄႈၶႃႈ။ 0947311359 ႁႃမႂ်ႇၶႃႈ။ 0944309500 ႁႃမႂ်ႇၶႃႈ။ 0659269934 ၸႂ်ႈလႄႈၶႃႈ။ ၵူၼ်းဢၼ်ဢဝ် 3443 ဝႆႉတၢင်းပၢႆၼႆႉ လူဝ်ႇသတိသွင်မဵဝ်း၊ လူဝ်ႇသတိသွင်မဵဝ်း။ ၼိုင်ႈ သတိပၢႆးယူႇလီ လူဝ်ႇၵိၼ်ၼမ်ႉၼမ်ၼမ်။ ပေႃးတိုၼ်ႇမႃးၵိၼ်ၼမ်ႉၼိုင်ႈၵွၵ်းၼိုင်ႈၵွၵ်း ၸင်ႇၵွႆႈၵႂႃႇလၢင်ႉၼႃႈ။ ပေႃးဝႃႈ 3443 ၼႆႉ လူမ်းမႆႈ လူမ်းမႆႈတေဢွၵ်ႇ ပဵၼ်ႁိူၵ်ႇၸဵပ်း ပဵၼ်ၶဵဝ်ႈၸဵပ်း ပဵၼ်လိၼ်ႉၸဵပ်း ပဵၼ်သူပ်းၸဵပ်း ၼႆႉပဵၼ်ပၢႆးယူႇလီ။ မဵဝ်းထီႉသွင် လူဝ်ႇလႆႈသတိ လွင်ႈဢုပ်ႇ လွင်ႈလၢတ်ႈ ၵၢၼ်ၵပ်းသိုပ်ႇၵူၼ်း ၵၢၼ်လၢတ်ႈတေႃႇၵူၼ်း လူဝ်ႇလႆႈသတိ။ ပေႃးဝႃႈဢဝ် 3443 ၵႂႃႇဝႆႉတၢင်းပၢႆၼႃႇ သွင်မဵဝ်းၼႆႉ လူဝ်ႇသတိ။ 094-2538-1601 ႁႃမႂ်ႇၶႃႈ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းမႂ်ႇ ႁႂ်ႈသူတွင်းဝႆႉဝႃႈ သုၼ်မၼ်းဢဝ်တူဝ်လဵဝ်ၵူၺ်းၶႃႈ။ သုၼ်မၼ်းဢဝ်တူဝ်လဵဝ်ၵူၺ်းၼႃႇ။ ၼႆႉလႄႈ လူဝ်ႇတွင်းဝႃႈ ဢၼ်ၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ပေႃးလိူဝ်ႁႂ်ႈၼၼ်ႉ ႁႂ်ႈပဵၼ်တူဝ်ႁင်းၵေႃႈလႆႈယူႇ ၵူၺ်းၵႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ တွင်းဝႆႉၼႆႉဢၼ်လဵဝ်။ ၼ သႃႇလိတိ သြႃႇၶိတ်ႉမွင်ႇ ၵၢမ်ႇလီ လၢပ်ႈလီၵူႈဝၼ်း။ သြႃႇၶိတ်ႉမွင်ႇႁဝ်းၼႆႉ ႁၼ်ႁေႃႈၵႃး ၵႂႃႇၼႂ်းမိူင်းလူင်ဢႃႈ မိူဝ်ႈဝႃးၼႆႉ ၵႂႃႇၸွမ်းသဵၼ်ႈတၢင်းလူင် မိူင်းလႂ်ဢမ်ႇႁူႉၼၼ်ႉၼႃႇ မိူင်းလႂ် ဝဵင်းလႂ် ယင်းဢမ်ႇလၢတ်ႈဢေႃႈ။ မိူဝ်ႈလဵဝ်ၼႆႉ ယူႇမိူင်းၼႆႉဢေႃႈ ယူႇဝဵင်းၼႆႉၼႆၵေႃႈ ဢမ်ႇလၢတ်ႈၼေႃႈ။ ပိူၼ်ႈၽုၺ်ႇၽဵင်းႁေ ႁေႃႈၵႃးၵႂႃႇၼႂ်းမိူင်းလူင်ဢႃႈ ၼႃႇ မိူင်းလႂ်ဢမ်ႇႁူႉၼေႃႈ။ ၼ သႃႇလိတိ သြႃႇၶိတ်ႉမွင်ႇ ၵၢမ်ႇလီ လၢပ်ႈလီၵူႈဝၼ်းၼႃႇ။ ပေႃးထၢႆႇထွတ်ႈသူတ်းၵေႃႈ လၢတ်ႈဝႃႈ ၼႆႉ တေႃႈလဵဝ်ၼႆႉ ၶႃႈယူႇဝဵင်းၼႆႉ မိူင်းၼႆႉ ၸင်ႇဝတ်ႉၼႆႉ ဢမ်းၽိူဝ်းၼႆႉ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း သြႃႇၶိတ်ႉမွင်ႇ လၢပ်ႈလီၵူႈဝၼ်း ၵၢမ်ႇလီၵူႈဝၼ်း မီးတီႈၼႆႈၶႃႈၼႄႇ ၼႃႇ ၸႂ်ထိုင်ၵူႈၵေႃႉၶႃႈ ပဵၼ်ႁဵတ်းၼႆၵႃႈ ၼႃႇ။ သြႃႇၶိတ်ႉမွင်ႇ ၼ သႃႇလိတိ လၢပ်ႈလီၵူႈဝၼ်း ၵၢမ်ႇလီၵူႈဝၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် လႆႈငိုၼ်းၼမ်ၼမ်ၼႃႇ လႆႈငိုၼ်းလႆႈၶမ်းၼမ်ၼမ် ၼႃႈၵၢၼ်လီ ပေႃႇရိဝၢၼ်းလီ တပႄးတပၢၼ်းလီ တႆးၵေႃႉလီ သြႃႇသမႃးလီ ပေႃႈလဵင်ႉလီ မႄႈလဵင်ႉလီၼႃႇ ႁူပ်ႉၺႃးတႄႉ လွင်ႈလီလီ ယွၼ်းႁႂ်ႈလၢပ်ႈလီၼႃႇ ယွၼ်းႁႂ်ႈလၢပ်ႈလီ ႁႂ်ႈလႆႈငိုၼ်းလႆႈၶမ်းၼမ်ၼမ်ၼႃႇ ၵျူဝ်းလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ သြႃႇၶိတ်ႉမွင်ႇၼႆႉ ၸႂ်လီၼႃႇ။ သြႃႇၶိတ်ႉမွင်ႇ ၼ သႃႇလိတိၼႆႉ ႁဵတ်းတိၼ်တဵၼ်းမႃးလူႇပေႃႈသြႃႇ ၶႅမ်ႉၼႃႇ။ ႁဵတ်းမႆႉၵိင်ႈတဵၼ်း ဢလူဝ်း ႁွႆးမိုဝ်းၶႅမ်ႉၼႃႇ။ မႆႉၵိင်ႈတဵၼ်းၵေႃႈ ႁဵတ်းမႃးလူႇ၊ တီႈပၵ်းတဵၼ်းၵေႃႈ ႁဵတ်းမႃးလူႇ ၶႅမ်ႉၼႃႇ။ သြႃႇၶိတ်ႉမွင်ႇၼႆႉ ပဵၼ်သြႃႇ ၵူၺ်းၵႃႈ ႁပ်ႉမဝ် ႁဵတ်းၵေႃႇသၢင်ႈ ႁဵတ်းႁိူၼ်းမႂ်ႇပၼ် ပေႃႈမႄႈပီႈၼွင်ႉၶဝ်။ ပေႃးၶႂ်ႈၸၢင်ႈႁဵတ်းႁိူၼ်း မဝ်ႁဵတ်းႁိူၼ်းၼႆႉ မၼ်းၸဝ်ႈႁဵတ်းပၼ်ႁိူၼ်းၼႆႉ ႁဵတ်းလႆႈၵူႈမဵဝ်းဢႃႈ။ ၵျိူၵ်ႈပုင်ႇၸၢမ်ႇ ၸိူင်ႉႁိုဝ်ၵေႃႈလႆႈၼႃႇ ၵပ်းသိုပ်ႇမၼ်းၸဝ်ႈၼႃႇ။ ၶႂ်ႈတႆႈတဵၼ်းၸူႇတဵၼ်းလၢပ်ႈၵေႃႈလႆႈ၊ ၶႂ်ႈတႆႈတဵၼ်းတႆႈဢၢင်း တဵၼ်းပႃႇရမီႇ 10 ပႃးၼႆၵေႃႈလႆႈ၊ တဵၼ်းၸူႇတဵၼ်းလၢပ်ႈ တဵၼ်းမဵတ်ႉတႃႇၼႆၵေႃႈလႆႈ၊ ၶႂ်ႈႁဵတ်းႁိူၼ်းမႂ်ႇၼႆၵေႃႈလႆႈ ၼၼ်ႉ သြႃႇၶိတ်ႉမွင်ႇ။ ၼ သႃႇလိတိ သြႃႇၶိတ်ႉမွင်ႇ ပိၺ်ႇၺႃႇမေႃၼမ် သြႃႇၶိတ်ႉမွင်ႇ ႁွႆးမိုဝ်းၵေႃႈ ၶႅမ်ႉၼႃႇၶႃႈ။ မႅၼ်ႈတႄႉတႄႉၶႃႈ ပေႃႈသြႃႇ ပၢႆးယူႇလီ ဢမ်ႇတဵမ်ထူၼ်ႈၶႃႈၼႃႇ။ လႅၵ်ႈမႂ်ႇႁႂ်ႈၼႃႇ။ ပေႃးဝႃႈ ပေႃးၽႂ်မီးမၢႆၽူင်းၼႃႇ မၢႆၽူင်းၼႆႉ ပေႃးတၢင်းၼႂ်းမီး 06 06 07 02 ဢလူဝ်း မၼ်းယေႃးၵႃႇၼမ်ၼႃႇ။ ပေႃးပိူၼ်ႈထၢမ်ဝႃႈ ယေႃးၵႃႇႁင်ဢႃႈၼႆ မဵဝ်းၼမ်ဢိူဝ်ႈ ယေႃးၵႃႇ ယေႃးၵႃႇၼႆႉ 96ၼႃႇ မဵဝ်းဢႃႈ မဵဝ်း မဵဝ်းဢႃႈ မဵဝ်းၼႃႇ။ ပေႃးပဵၼ် 06 ၼႆႉ မၢင်ၵေႃႉၼႆႉ ပဵၼ်သႆႈလိူၼ်ႈၼႃႇ သႆႈလူင်းႁမ် တွင်ႉၼွႆႉၸဵပ်း တွင်ႉၼွႆႉၸဵပ်းၼႃႇ ၶႃၶိုၼ်ႈ ဢႅဝ်ငၢင်ႇ ဢႅဝ်ၸဵပ်း ဢႃးလူဝ်း ၵမ်းမဵဝ်း ၵမ်းမဵဝ်း ႁေး ၵူၼ်းမီးၸိူင်ႉၼၼ်ၼႃႇ ၵူၼ်းတီႈမီး 06 ၼႆႉၼႃႇ ပေႃးဝႃႈ 0 ၼႆႉ တိုၼ်းပဵၼ်ယေႃးၵႃႇၼၼ်ႉၼႃႇ။ ပေႃးပဵၼ် 07 သမ်ႉပဵၼ်တၢႆၽၢၵ်ႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ၶႃၶႅင် ဢႅဝ်ၶႅင် ဢီႈသင်ၵေႃႈ မေႃၶဝ်တႄႉ ပိူၼ်ႈဝႃႈ ၵရူပ်ႇထပ်ႉသဵၼ်ႈၼႃႇ။ ပေႃးတၢင်းတႆးတႄႉဝႃႈ ဢဝ်ပဵၼ်ၶႅင်ၼၼ်ႉၼႃႇ ၼႃႇ ပဵၼ်ၶိုၼ်ႈပဵၼ်ၶႅင်ၼၼ်ႉၼိုင်ႈၼႆႉ ပေႃးၵႂၢမ်းတႆးပိူၼ်ႈဝႃႈၼၼ်ႉ ၼႆႉ 007 ၼႆႉ ပဵၼ်ၶိုၼ်ႈပဵၼ်ၶႅင် ယေႃးၵႃႇၼမ်ဢိူဝ်ႈ ဝႃႈမီး 06 07 02 ၸိူဝ်းၼႆႉၼႃႇ။ 0 ႁင်ၵေႃႈယဝ်ႉ ပေႃးမီးၼႂ်းၼႆႉ တိုၼ်းမီးယေႃးၵႃႇတီႈလဵဝ်။ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပေႃႈသြႃႇမိူင်းလီၵေႃႈ တၢင်ႇလၢတ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်ဝႃႈ ပေႃးသူၸဝ်ႈၵႂႃႇသိုဝ်ႉ ၶႂ်ႈပဵၼ်ဢီႈသင်ပဵၼ် ႁႂ်ႈသုၼ်မီးတူဝ်လဵဝ်ၵေႃႈ ပေႃးယဝ်ႉၼႃႇ။ ပေႃးဝႃႈ ဢၼ်လႂ်လီၼႆ မၼ်းၸၢင်ႈလၢတ်ႈၼႄၵၼ်ၼႃႇ မၼ်းၼမ်ၼႃႇ။ ပေႃႈသြႃႇတေလၢတ်ႈၶေႃႈလဵဝ်ၵူၺ်းဝႃႈ ပေႃးၵႂႃႇသိုဝ်ႉပိူဝ်းထူဝ်းမႂ်ႇၼႆ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ တွင်းဝႆႉၶေႃႈၼႆႉလႄႈ။ ပေႃးၵႂႃႇသိုဝ်ႉမၢႆၽူင်းမႂ်ႇၼႆ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ လွတ်ႈၽေးၼႃႇ လွတ်ႈၽေး။ ပေႃးသုၼ်မၼ်းမီးတူဝ်လဵဝ်ၵေႃႈ လွတ်ႈၽေးၼႃႇ ၼႃႇ။ ပေႃးလိူဝ်ၼၼ်ႉ ၶႂ်ႈပဵၼ်သင်ပဵၼ်ၼႃႇ။ ပေႃးထၢမ်ဝႃႈ ဢၼ်လႂ်လီၼႆ ဢလူဝ်း မၼ်းၼမ်ၼႃႇ ၼႃႇ။ ဢၼ်လီၼမ်ၼႃႇ။ 09445772305 ႁႃမႂ်ႇၶႃႈ။ 0947508694 ႁႃမႂ်ႇၶႃႈ။ ပေႃႈထဝ်ႈလူင်ၼႆႉ မေႃလၢတ်ႈၼႃႇ ပေႃးလၢတ်ႈတေႃႇလုၵ်ႈလၢင်းၼႆႉဝႃႈႁိုဝ်ၼႆ လုၵ်ႈႁၵ်ႉၵဝ်တင်းသဵင်ႈဢိူဝ်ႈၼႃႇ လုၵ်ႈႁၵ်ႉၵဝ်တင်းသဵင်ႈ ထွမ်ႇၼႃႈ ပေႃႈထဝ်ႈတေလၢတ်ႈ မိူဝ်ႈၼႆႉ လွင်ႈၸိူင်ႉၼႆ လွင်ႈၸိူင်ႉၼႆ ႁႂ်ႈလုၵ်ႈႁၵ်ႉၵဝ်တင်းသဵင်ႈ ထွမ်ႇလီလီၼႃႈ ဝႃႈၸိူင်ႉၼႆ။ ပေႃးတၢင်ႇဝၼ်းတေဢွၵ်ႇလၢႆးၵၢၼ် ဢဝ်ၵႃႇထႃႇပေႃႈထဝ်ႈလူင် မႃးသွၼ်ပၼ်သူၸဝ်ႈ ၶႅမ်ႉၼႃႇ ၵႃႇထႃႇပေႃႈထဝ်ႈလူင်ၼႃႇ။ ဢၼ်ၼႆႉ ဝႃႈမၼ်းမေႃလၢတ်ႈၼႃႇ လၢတ်ႈၵႂၢမ်းၼႆႉၼႃႇ မၼ်းမေႃလၢတ်ႈ သူပ်းလီၵႂၢမ်းဝၢၼ် ၵူၼ်းၵေႃႈႁၵ်ႉၸဝ်ႈၼမ်ၼႃႇ ၵႂၢင်လႂ်ၵေႃႈ ၵူၼ်းႁၵ်ႉ ၵူၼ်းႁၵ်ႉ ၵူၼ်းၸူမ်း ပႂ်ႉႁပ်ႉတွၼ်ႈၼႆႉၼႃႇ။ 5000 ပႂ်ႉတၢင်းၼႃႈ 5000 ၸွမ်းတၢင်းလင်ဢႃႉၼႃႇ ၵူၼ်းႁၵ်ႉၼႆႉၼႃႇ။ 5000 ပႂ်ႉတၢင်းၼႃႈ 5000 ပႂ်ႉတၢင်းလင် 60 ပႂ်ႉတၢင်းၼႃႈ 50 ၸွမ်းတၢင်းလင် ၵူၼ်းႁၵ်ႉၼမ်။ 06116874952 ဢၼ်ၼႆႉ ၶႅမ်ႉဢေႃႈၶႃႈ ၶႅမ်ႉတႄႉတႄႉၶႃႈၼႆႉ။ ၸူမ်းဢေႃႈၶႃႈၼႃႇ ၶွပ်ႈၸႂ်ၶႃႈ ပေႃႈသြႃႇမိူင်းလီ ၵွႆႈႁူပ်ႉထူပ်း ပေႃႈမႄႈပီႈၼွင်ႉႁဝ်း တႆးၵေႃႉႁၵ်ႉႁဝ်း ၵူႈၵေႃႉၵူႈၵူၼ်းထႅင်ႈ ၶၢဝ်းယၢမ်းမႂ်ႇၶႃႈ။ မိူဝ်ႈၼႆႉတႄႉ ၵႃႈၼႆႉၵွၼ်ႇ ၶၢဝ်းယၢမ်းတဵမ်ဢေႃႈၶႃႈ။ 09448557988 ဢၼ်ၼႆႉလီၶႃႈ လီၶႃႈ လီၶႃႈ။ ပေႃးမီး 88 ၼႆႉ 88 ၼႆႉ ပဵၼ်ၵူၼ်းလၵ်းလႅမ် ၵူၼ်းလႅတ်းသႅဝ်း ၵူၼ်းႁတ်းႁၢၼ် ဢမ်ႇၵူဝ်ၽႂ်ၼႆဝႃႈ။ ပေႃးၸိူင်ႉၼၼ် 88 ၼႆႉ လီထူၼ်ႈဢႃႉၼႃႇ။ ပေႃးမီးတူဝ် 8 ၼႆႉၼႃႇ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်ၼႃႇ။ ၵူၼ်းၼႆႉ ပေႃးမီးၼမ်ႉၸႂ် ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်ၼႆ သမ်ႉမီးသတိပိင်ႇၺႃႇၼႃႇ မီးသတိပိင်ႇၺႃႇ လူဝ်ႇလႆႈမီးသတိပိင်ႇၺႃႇ သတိပိင်ႇၺႃႇ ဝီႇရိယပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ မီးထႅင်ႈႁႂ်ႈပၼ်ၼႆတႄႉ ပိူဝ်းထူဝ်းရသပ်းသမ်ႉ ပဵၼ်တူဝ် 8 ပၼ်ၼႆ ပဵၼ်သထေး ၵူၼ်းလၵ်း ၵူၼ်းလႅတ်း မၢင်ၵေႃႉၼႆႉ ၶဝ်မၢၵ်ႈမီး ၶဝ်ပဵၼ်သထေး ယွၼ်ႉတၢင်းလၵ်းလႅမ်ၶဝ်ၼႃႇ။ ၶဝ်ပဵၼ်သထေး ၶဝ်ပဵၼ်ၵူၼ်းမီးၼႆႉ ယွၼ်ႉတၢင်းလၵ်းလႅမ်ၶဝ် ၵူၼ်းမၢင်ၵေႃႉၼႆႉ။ 06126111155 မၼ်းမီး 12 ၶႃႈ ႁႃမႂ်ႇၶႃႈ။ 096048477 ႁႃမႂ်ႇၶႃႈ။ 064655985 ၸႂ်ႈလႄႈၶႃႈ ၸႂ်ႈလႄႈၶႃႈ ၼႃႇ။ ပေႃးဝႃႈ ဢထိပ်ႉပႄႇမၼ်းၼႆႉ ပိူၼ်ႈဝႃႈ တူဝ် 8 ၼႆႉၼႃႇ တူဝ် 8 ၼႆႉ ပေႃးၽႂ်မီးၼႆႉ ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းတီႈဢမ်ႇၵူဝ်ၽႂ်ၼႃႇ။ ၵမ်းၼႆႉသမ်ႉ လူဝ်ႇလႆႈမီးထႅင်ႈ 4554။ ပေႃးမီး 4554 ၼႆႉသမ်ႉ ပဵၼ်ၵူၼ်းမီးသတိပိင်ႇၺႃႇ မီးၺၢၼ်ႇပိင်ႇၺႃႇ မီးဝီႇရိယပိင်ႇၺႃႇ။ ၵူၼ်းၵေႃႉလႂ်မီးသတိပိင်ႇၺႃႇ ပေႃးမီးသတိၵေႃႈမီးသမႃႇထိ မီးသမႃႇထိၵေႃႈမီးသတိ မီးပိင်ႇၺႃႇ။ ဢၼ်ၼႆႉ ပေႃးပိင်ႇၺႃႇဢၼ်ဢွၵ်ႇမႃးၼႂ်းသတိ ၼႂ်းသမႃႇထိပိင်ႇၺႃႇၼႆႉ ပိင်ႇၺႃႇလီ။ လၢတ်ႈသင်ၵေႃႈမႅၼ်ႈ ဢုပ်ႇသင်ၵေႃႈမႅၼ်ႈ ႁဵတ်းသင်ၵေႃႈမႅၼ်ႈ ၶိုင်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် ၶိုင်ပွင်ၸိူင်ႉႁိုဝ်ၵေႃႈ ၶႅမ်ႉလႅပ်ႈ ၶိုၼ်ႈယႂ်ႇတူဝ်းတွၼ်း ၶိုၼ်ႈယႂ်ႇႁိူဝ်ႈႁိူင်းၶႃႈဢေႃႈ။ 0950327686 ႁႃမႂ်ႇၶႃႈ။ 0643655985 ၶႅမ်ႉဢေႃႈၶႃႈ ၸႂ်ႈလႄႈၶႃႈ။ ၼႃႉသႃႇလိတိ သြႃႇၶိတ်ႉမွင်ႇ ၵၢမ်ႇလီၵူႈဝၼ်း မႂ်ႇသုင်ၶႃႈ ပေႃႈသြႃႇ ႁႂ်ႈယူႇလီ ၶႃႈယူႇၵုင်းထဵပ်ႈၼႃႇ။ ဢေႃႈ သြႃႇႁဝ်း ႁႂ်ႈယူႇလီၵိၼ်ဝၢၼ် ယူႇလီမီးငိုၼ်းၼမ်ၼမ်သေၵမ်းၶႃႈ။ သႃႇထု သႃႇထု သႃႇထုၶႃႈ သႃႇထုၶႃႈ သႃႇထု။ 0945294153 လီယဝ်ႉၶႃႈ ၸႂ်ႈလႄႈၶႃႈ ၼႃႇ လီယဝ်ႉၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈႁႂ်ႈမီးပိင်ႇၺႃႇၼႆႉၼႃႇ လူဝ်ႇသိုဝ်ႉ 154 145 ႁဵတ်းပိူဝ်ႇထူဝ်းရသပ်းၼႃႇ။ ပေႃးၽႂ်ၶႂ်ႈမီးပိင်ႇၺႃႇ ပေႃးမီးပိင်ႇၺႃႇၼႆႉတႄႉ ဢမ်ႇၽၢၼ်ၵူၺ်း ဢမ်ႇတုၵ်ႉၶၵူၺ်း ႁဵတ်းသင်ၵေႃႈ ဢမ်ႇၽိတ်းဢမ်ႇပိူင်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ လူဝ်ႇလႆႈမီး 145 154 ၼႃႇ။ 0815524285 ႁႃမႂ်ႇၶႃႈ။ ပေႃးဝႃႈ ပေႃးသြႃႇႁၼ်ၵူၼ်းၸႂ်ႉ 81 ၼႆႉၼႃႇ ၸႂ်ႉမႃး 20 ပီဢႃႉ တုၵ်ႉၶၼႃႇ။ ၵူၼ်းၸႂ်ႉ 81 81 18 ၼႆႉ ပဵၼ်ၵူၼ်းဢၼ်ပိူဝ်ႇထူဝ်းဢၢႆႈၸွၵ်ႇၸၢင်ႈပႅတ်ႉ ပဵၼ်ပိူဝ်ႇထူဝ်းဢၢႆႈၸွၵ်ႇၸၢင်ႈပႅတ်ႉ။ ပေႃးႁဝ်းပဵၼ်ထၼၢႆးၵႂၢမ်းၼႃႇ ပဵၼ်တြႃးတူႇၵီႇၼၼ်ႉၼႃႇ ၸိူဝ်းၼၼ်ႉတႄႉ ၸႂ်ႉ 81 85 မၼ်းလူဝ်ႇလွၵ်းလၢႆးလိင်ႉ လိင်ႉလွၵ်းလဵၼ်ႈလၢႆး မိူၼ်ဢၢႆႈၸွၵ်ႇၸၢင်ႈပႅတ်ႉၼၼ်ႉ ပႅတ်ႉ တေႃႇထိုင်ပေႃးလႆႈပဵၼ်ၶုၼ်ႁေႃၶမ်း။ ပေႃးၽႂ်ၶႂ်ႈႁဵတ်းၸိူင်ႉၼၼ်ၵေႃႈ ၸႂ်ႉလႆႈ 81 81 18။ 08645113943 ႁႃမႂ်ႇၶႃႈ။ 0805697953။ ႁႃမႂ်ႇထႅင်ႈဢၼ်ၼိုင်ႈၼႃႇ၊ ႁႃမႂ်ႇထႅင်ႈဢၼ် ႁႂ်ႈသုၼ်မီးတူဝ်လဵဝ်။ ဢၼ်ၼႆႉၵေႃႈ ပေႃးတေႃႇတႄႉ တေႃႇတႄႉ ပေႃးၸႂ်ႉလႆႈၵူၺ်း၊ မၼ်းလီတႄႉတႄႉၼႃႇ၊ တေႃႇတႄႉ တေႃႇတႄႉလႆႈ၊ တႄႇဝႃႈ ႁႂ်ႈလီတႄႉတႄႉၵေႃႈ ဢမ်ႇလီ။ ဢၼ်ၶႅမ်ႉလိူဝ်ၼႆႉ မီးထႅင်ႈၼႃႇ၊ ႁႃဢၼ်ၶႅမ်ႉၶႅမ်ႉ။ 0634872437 ဢၼ်ၼႆႉ ႁႃမႂ်ႇၶႃႈ။ 0617909494 ႁႃမႂ်ႇၶႃႈ။ ၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်။ ဢဝ်ဝႃႈ ႁူပ်ႉၵၼ်ထႅင်ႈဝၼ်းမႂ်ႇၼႃႇ။ မိူဝ်ႈၼႆႉၵေႃႈ ယွၼ်းႁႂ်ႈသျႄးပၼ်ၼမ်ၼမ်ၼႃႇ၊ ႁႂ်ႈသျႄးပၼ်ၼမ်ၼမ်။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉမီးၵႃႇထႃႇသၢမ်ပုၵ်ႈၼႆႉ မီးတင်းဢၼ်ဢၢပ်ႇၼမ်ႉၶႃႈၼေႃႈ။ ႁႂ်ႈသူၸဝ်ႈသျႄးပၼ်ၼမ်ၼမ်။ မၼ်းပဵၼ်ၽွၼ်းလီ ပုၼ်ႈတႃႇၵူၼ်းထွမ်ႇငိၼ်းၶႃႈၼႃႇ။ 095648477 ၼႃႇ ၸႂ်ႉလႆႈၶႃႈၼႃႇ၊ ၸႂ်ႉလႆႈၶႃႈ။ ဢၼ်လီၼႆႉ တေမီး 15 24 36 78 46 56 96 ၼႃႇ၊ 55 54 53 51 66 61 63 64 65 69 78 79 89 98 99 91 92 93 94 95 96 97 98 99 ၸိူဝ်းၼၼ်ႉ။ 0634717299 ႁႃမႂ်ႇၶႃႈ။ ယိၼ်းၸူမ်းၶႃႈၼႃႈ၊ ၶွပ်ႈၸႂ်ၶႃႈ။ ၵူႈၵေႃႉၵူႈၸဝ်ႈ တီႈမႃးထွမ်ႇလၢႆးၵၢၼ် သြႃႇမိူင်းလီ ဢွၵ်ႇလၢႆးၵၢၼ် ပုၼ်ႈတႃႇတူၺ်းပၼ် မၢႆၽူင်း ပေႃႈမႄႈပီႈၼွင်ႉၶဝ်။ ဢၼ်ၶႃႈလၢတ်ႈၵူႈဝၼ်းၵူႈဝၼ်းၶႃႈၼေႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ၶွပ်ႈၸႂ်တႄႉတႄႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ၶိုၼ်ႈယႂ်ႇမႂ်ႇသုင် ႁႂ်ႈမေႃႁၵ်ႉၵၼ်ၼမ်ၼမ် ႁႂ်ႈမေႃၽွမ်ႉၵၼ်ၼမ်ၼမ် မေႃၸွႆႈထႅမ်ၵၼ်ၼမ်ၼမ် လႄႈ ယွၼ်းႁႂ်ႈၵူႈၵေႃႉ မီးလၢပ်ႈလီ ၵၢမ်ႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။